ပေႃးမႃးတူၺ်းၸွမ်းၸိူင်ႉတီႈၶဝ်လၢတ်ႈၵႂႃႇၼႆ ပိူင်လူင်ၵေႃႈ လူဝ်ႇလႆႈဢင်းၵိတ်ႉၶႃႈၼေႃႈ။ ဢၼ်ၼႆႉၼႆႉ မိူၼ်ၸိူင်ႉပီႈၵေႃႈလၢတ်ႈၵႂႃႇမိူဝ်ႈၵႆႈ ၼႂ်းမိူင်းႁဝ်းႁမ်ႉ မၢင်ၸိူဝ်း ပေႃးဝႃႈပေႃႈမႄႈပွင်ပဵၼ်လႆႈၼႆတႄႉၵေႃႈ ပိူၼ်ႈၵေႃႈၶိုၼ်ႈႁဵၼ်းႁႄ ဢင်းၵိတ်ႉၵေႃႈၶိုၼ်ႈပႃးႁႄ ႁဵတ်းၼၼ်။ ၵူၺ်းၵႃႈ မၢင်ၸိူဝ်း မိူၼ်ၸိူင်ႉမိူဝ်ႈပၢၼ်ႁဝ်းၶႃႈၸိူဝ်းၼႆႉ ၸႂ်ယႂ်ႇႁူင်းႁဵၼ်းလူင်ပွင်ၸိုင်ႈၵူၺ်း တေႃႇဝႃႈယဝ်ႉတၢၼ်း 10 ယဝ်ႉၸၼ်ႉၸွမ်ၵေႃႈ ဢင်းၵိတ်ႉႁဝ်းၶႃႈ တေဢမ်ႇလႆႈလီလီၼၼ်ႉၶႃႈၼေႃႈ။ ဢၼ်ၼႆႉ ပီႈၶဝ်ၶႃႈ လူဝ်ႇယူႇတီႈ တူဝ်ထူပ်းႁႄ ၼႂ်းတွၼ်ႈလိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉ ၸိူဝ်းၼႆႉၶႃႈၼေႃႈ ႁဵတ်းႁႂ်ႈႁဵၼ်းမႃးၽွင်ႈႁႄၼႆႉ။ ပေႃးဝႃႈၵဵဝ်ႇၵပ်းလူၺ်ႈလွင်ႈဢင်းၵိတ်ႉတႄႉၵေႃႈ မၼ်းမီး ၸဵမ်မိူဝ်ႈယူႇမၢၼ်ႇတလေး မၢၼ်ႇတလေးၽွင်ႈၵေႃႈ ႁဵၼ်းတီႈၵျွင်းမုၼ်ၸဝ်ႈႁႄၵေႃႈ ႁၢင်ႈႁႅၼ်းမႃးၼၼ်ႉၼႃႇ။ ၵေႃႈ ယဝ်ႉၵေႃႈ ဝၢႆးသေၼၼ်ႉယဝ်ႉၵေႃႈ ၶိုၼ်းၵႂႃႇႁဵၼ်းတီႈၵေႃႇတႆးၵႃႇလိ ၵေႃႈ ၵမ်းၼႆႉ ဢၼ်ၼၼ်ႉတႄႉၵေႃႈ ၵႂႃႇၽိုၵ်းမႃး မိူဝ်ႈၼၼ်ႉတႄႉ တေပဵၼ်ႁူင်းႁဵၼ်းၵူၼ်းၼုမ်ႇၸိူဝ်းၼၼ်ႉၼႆႉ ႁဝ်းၵေႃႈၽိုၵ်းမႃး တေႃႈလဵဝ်ၼႆႉသမ်ႉၼႆႉ မီးမႃးၼမ်ၼမ်ဢေႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ဢၼ်ၶႃႈႁူႉဝႆႉၶၢဝ်ႇၶၢဝ်ႇၼႆႉ တီႈတၢင်ႉယၢၼ်းၸိူဝ်းၼႆႉၵေႃႈမီး ၶဝ်ဝႃႈတေပဵၼ် လူင်မူႉ ၸွမ်းလူင် ၵမ်းၼႆႉ မၼ်းတေမီးၼၼ်ႉ တေႃႈလဵဝ်ၼႆႉ လုၵ်ႉတီႈ ၸွင်းလူင်မူႉႁႄလႄႈ မႃးႁဵၼ်း တီႈမိူင်းထႆးၼႆႉၵေႃႈ ႁၼ်မီးၼမ်ၼႃႇ မီးလၢႆလၢႆၵေႃႉမိူၼ်ၵၼ်။ လိူဝ်သေၼၼ်ႉယဝ်ႉၼႆႉ ၶိုၼ်းမီးထႅင်ႈတီႈတၢင်းၵဵင်းတုင်ၼႆႉယဝ်ႉ ဢၢပ်ႈတေပဵၼ် တီႈတၢင်းၵဵင်းတုင်ၼႆႉ တေမီးယၢင်းပူးထႅင်ႈႁႄၵွၼ်ႇ ၼေႃႈ။ တီႈလုၵ်ႈႁဵၼ်းတီႈယၢင်းပူးၼႆႉၵေႃႈ ၶဝ်တေပဵၼ်ႁုၼ်ႈမုၼ်းၼမ်ႉၵတ်ႉလိၵ်ႈဢင်းၵိတ်ႉ ပဵၼ်ပိူင်လူင်ၼၼ်ႉၼႃႇၼေႃႈ တွၼ်ႈတႃႇတေႁႂ်ႈမႃးႁဵၼ်းလႆႈ တီႈၼႂ်းထႆးၼႆႉ ၼၼ်ႉၶႃႈၼေႃႈ။ ၵေႃႈဢၼ် ၵေႃႈတေမီးမိူၼ်မိူဝ်ႈၵႆႈဝႃႈ လိူဝ်သေ ဝၢႆးလိုၼ်းၼႆႉ မၼ်းၵေႃႈဢွၵ်ႇမႃးတင်းၼမ်။ ၵမ်းၼႆႉယဝ်ႉၼႆႉ ၸိူဝ်းဢၼ်ႁႅင်းပွင်ပဵၼ်လႆႈငိုၼ်းၵေႃႈ ၶဝ်ၵေႃႈသမ်ႉၵႂႃႇပွႆႇတီႈႁူင်းႁဵၼ်း ဢၼ်ပဵၼ် international school ၼၼ်ႉၼႃႇၼေႃႈ ဢၼ်မီးတီႈမၼ်းတလေးၸိူဝ်းၼႆႉ ၶဝ်ႁၼ်မီးမိူၼ်ၼင်ႇ IGCS ၸိူဝ်းၼႆႉၼႃႇ ပဵၼ်ႁူင်းႁဵၼ်း ၸိူဝ်းၼၼ်ႉတႄႉ ၵမ်ႈၼမ်ၼႆႉ တေပဵၼ်ၸိူဝ်းဢၼ်မီးႁႅင်းငိုၼ်း မီးႁႅင်းတိုၼ်း ၶဝ်ၵေႃႈၵႂႃႇပွႆႇၸဵမ်မိူဝ်ႈၵေႃႉလဵၵ်ႉႁႄ ၵေႃႈဢဝ်လုၵ်ႈၶဝ်ၼႆႉ ၶိုၼ်းၵႂႃႇႁဵၼ်းသိင်ႇၵပူဝ်ႇဝႃႈၸိူဝ်းၼႆႉၼႃႇ။ ပိူင်လူင်ၼႆႉ ၶဝ်ၵေႃႈၵႂႃႇသိင်ႇၵပူဝ်ႇ ပေႃးဝၢႆးသေယဝ်ႉ ဢၼ်ၼၼ်ႉယဝ်ႉ ၶဝ်ၵေႃႈသိုပ်ႇၵႂႃႇတီႈၼၼ်ႈၼၼ်ႉၼႃႇ။ ၵမ်းၼႆႉ တိုဝ်ႉတၢင်းဢၼ် ႁဝ်းဝႃႈ ဢၼ်ႁၼ်ဝႃႈ ပေႃးပဵၼ်ႁဝ်းၸိူဝ်းၼႆႉ ႁဝ်းပဵၼ်ၵူၼ်းယူႇယူႇ ဢၼ်မီးငိုၼ်းႁႅင်းတိုၼ်းၼၼ်ႉၼႃႇၼေႃႈ ႁဝ်းသမ်ႉတေႁဵတ်းႁိုဝ်ၼႆ ဢၼ်ၶႃႈႁၼ်တႄႉၵေႃႈ ႁဝ်းၸၢင်ႈတေ ႁဝ်းလူဝ်ႇတူၺ်းဝႃႈ လုၵ်ႈလၢင်းႁဝ်းၼၼ်ႉၼႃႇၼေႃႈ ဝႃႈ လႅပ်ႈပဵၼ်မဵဝ်းၶိုၼ်ႈ ၵျွင်းဢသူဝ်းယႃးႁႃႉ ဢမ်ႇၼၼ်ၵေႃႈ လႅပ်ႈႁၢင်ႈတေၵႂႃႇသၢႆမဵဝ်း ဢၼ်တေတွပ်ႇတၢင်းၼွၵ်ႈမၼ်း ၸီႉတီႈၼႄႇၼႆ။ ၵမ်းၼႆႉ ၸွမ်းၼင်ႇ ဢၼ်ႁပ်ႉႁူႉတႄႉ ပေႃးဝႃႈႁူင်းႁဵၼ်းဢၼ်ႁၢင်ႈႁႅၼ်းပၼ် GED ၼႆႉၼႃႇ ၶဝ်ႁုၼ်ႈမုၼ်းပၢၼ်းလမ်ႉၵတ်ႉလိၵ်ႈဢင်းၵိတ်ႉၵမ်းလဵဝ်။ ၵွပ်ႈၼၼ်ၼႆႉ ၵေႃႈ ႁဝ်းၵေႃႈလူဝ်ႇၵႂႃႇသၢႆၼႆႉၼႆၵေႃႈ ႁဝ်းၵေႃႈႁဵၼ်းပႃး တၢင်းၼွၵ်ႈမၼ်း မၼ်းတေမီးထႅင်ႈ ဢၼ်ပဵၼ်တိၼ်ႇတၢၼ်း ထရဵၼ်ႇၼိင်ႇ ၸိူဝ်းၼႆႉၵေႃႈ ႁဝ်းၸၢင်ႈၶိုၼ်ႈလႆႈၼၼ်ႉၼႃႇၼႃႇ။ ၵေႃႈ ၵွပ်ႈၼၼ် တိုဝ်ႉတၢင်းၼႆႉ မီးတင်းၼမ်။ ၵမ်းၼႆႉ ႁဝ်းၸၢင်ႈလူဝ်ႇလႆႈၸွပ်ႇတူၺ်းဝႃႈ တီႈလႂ်သွၼ်လိၵ်ႈဢင်းၵိတ်ႉၼႆ ႁဝ်းလူဝ်ႇလႆႈမေႃၸိူင်ႉၼၼ် ဢွၼ်တၢင်း။ ပေႃးယဝ်ႉၼႆ ႁဝ်းၵေႃႈဢဝ်လုၵ်ႈႁဝ်းၵႂႃႇႁဵၼ်းတီႈၼၼ်ႈ။ ဢၼ်ၼႆႉတႄႉ လွင်ႈယႂ်ႇသေပိူၼ်ႈၼေႃႈ ဝႃႈမၼ်းမီးတင်းၼမ်တီႈႁိမ်း ပေႃးဝႃႈႁဝ်းယူႇၼႂ်းဝဵင်းႁဝ်း ဢိူင်ႇႁဝ်းၸိူဝ်းၼႆႉၵေႃႈ ၸွပ်ႇႁႃတူၺ်းၼၼ်ႉၼႃႇၼေႃႈ။ ႁဝ်းၸၢင်ႈၶိုၼ်ႈၵႂႃႇလႆႈလွႆးလွႆးႁေ ႁဝ်း ၵမ်းၼႆႉ ၵၢၼ်မိုတ်ႈႁူမိုတ်ႈတႃ တၢင်းလိၵ်ႈဢင်းၵိတ်ႉၼႆႉၼႆ ဝၢႆးမႃး ႁဝ်းၶိုၼ်းၵႂႃႇၶိုၼ်ႈထရဵၼ်ႇၼိင်ႇ မိူၼ်ၸိူင်ႉၶႃႈဝႃႈ တီႈပွတ်းႁွင်ႇ မိူၼ်ၸိူင်ႉတီႈလူင်မူႇႁႃႉ ၼၼ်ႉၵေႃႈ တီႈလႃႈသဵဝ်ႈၸိူဝ်းၼႆႉၵေႃႈ မၼ်းမီး ဢၼ်မီးဢွၼ်ႇလႆႈပၼ်ငိုၼ်းၼၼ်ႉၼႃႇၼေႃႈ တေမႃးတီႈၵေႃႇတႆး ပေႃးဝႃႈ တီႈၵႃလိၼၼ်ႉၼႃႇၼေႃႈ ၵေႃႈမၼ်းတေပဵၼ်ႁူင်းႁဵၼ်းဝႆႉၼၼ်ႉၼႃႇၼေႃႈ။ ၵေႃႈႁဵတ်းၼၼ် ၼၼ်ႉၵေႃႈမႃးတီႈယၢင်းပူးၸိူဝ်းၼႆႉႁႃႉၼႆႉ မိူၼ်ၸိူဝ်းၼႆႉၼႃႇၼေႃႈ။ တၢင်ႇတီႈသီလႅင်ၵေႃႈ ၸၢင်ႈတေမီးထႅင်ႈတင်းၼမ်ၼႃႇၼေႃႈ ဢၼ်ၶႃႈဢမ်ႇတိုတ်ႉတဝ်ႈလႆႈ မိူၼ်ၸိူဝ်းၼႆႉ ၵေႃႈႁဝ်းႁၢင်ႈႁႅၼ်းၵႂႃႇ ႁဵတ်းသင်လႄႈသမ်ႉပဵၼ်လိၵ်ႈဢင်းၵိတ်ႉၼႆ မၢင်ၸိူဝ်းၶဝ်ထၢမ်မႃးၼႃႇ ႁဵတ်းသင်သမ်ႉပဵၼ်လိၵ်ႈၶႄႇၸိူဝ်းၼႆႉလႃႇၼႆ ၵွပ်ႈပိူဝ်ႈဝႃႈ သူးၵၢၼ်ႁဵၼ်းၵမ်ႈၼမ်ဢႃႈ မိူၼ်ၸိူင်ႉၼင်ႇၶဝ်ပၼ်ၸိူဝ်းၼႆႉၼႆ ဢၼ်တိုဝ်ႉတၢင်းႁဝ်းတေတဝ်ႈလႆႈၵမ်းသိုဝ်ႈၼႆႉၼႆ မၼ်းသမ်ႉပဵၼ် ဢၼ်ပဵၼ်လုၵ်ႉတီႈသၢႆဢင်းၵိတ်ႉၼႆႉၵႂႃႇၼႃႇ။ လိူဝ်သေၼၼ်ႉယဝ်ႉၼႆ တိုဝ်ႉတၢင်းတႃႇတေႁဵၼ်းလႆႈမိူင်းမၼ်းၼႆႉၼမ် ၸုမ်းဢၼ်ပၼ်သူးၵၢၼ်ႁဵၼ်းမၼ်းၵေႃႈၼမ် မၼ်းဢမ်ႇလႆႈမၢႆထိုင်ဝႃႈ ပေႃးဝႃႈပဵၼ်မိူင်းၶႄႇလူး ဢမ်ႇမီးႁႃႉၼႆ မီး ၵေႃႈႁဝ်းၵေႃႈလူဝ်ႇႁၢင်ႈႁႅၼ်း HSK ႁဝ်းႁႂ်ႈလႆႈ လႄႇဝႄႇ တီႈဢေႇသုတ်းၼႆႉ 5 4 4 လႄႈ 5 ၼႆႉ ႁဝ်းႁဵၼ်းလႆႈဢၼ်ပဵၼ် ပၢႆးၶွင်လိၵ်ႈၶႄႇမဵဝ်းလဵဝ်ၵူၺ်း language ၶွင်ၶႄႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းလႆႈ 5 6 ၸိူဝ်းၼႆႉႁႃႉ ၶိုၼ်ႈၵႂႃႇၼႆ ႁဝ်းၸၢင်ႈလိူၵ်ႈလႆႈပဵၼ်ပၢႆးမၼ်း ဢၼ်ႁဵၼ်းၽႃႇသႃႇလိၵ်ႈၶႄႇၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ၸၢင်ႈတေပဵၼ်လႆႈ ၽၢႆႇပၵ်းပိူင်ၼႆႉ ၵၢၼ်မိူင်းၼႆႉ ၼၼ်ႉၵေႃႈ ၵၢၼ်တူင်ႇဝူင်းၵူၼ်းၼႆႉ ႁဝ်းဝႃႈတူဝ်ယၢင်ႇမၼ်းၼႃႇၼေႃႈ ၵၢၼ်သွၼ် ၵၢၼ်ႁဵၼ်းၼႆႉ မၼ်းၵေႃႈမီး ၵေႃႈမၼ်းၵေႃႈၵပ်းဝႆႉတီႈမိူင်းၶႄႇၵူၺ်းၼၼ်ႉၼႃႇၼေႃႈ။ မၼ်းတေပဵၼ်ၸိူင်ႉၼႆ ၵေႃႈႁဝ်းၸၢင်ႈႁၢင်ႈႁႅၼ်းလႆႈ။ ၵေႃႈၼၼ်ႉယဝ်ႉၼႆႉ ၸင်ႇၸူးၶိုၼ်း ႁဝ်းပေႃးဝႃႈႁဝ်းဢွင်ႇ GED ယဝ်ႉ ဢမ်ႇၼၼ်ၵေႃႈ ဢွင်ႇၸၼ်ႉ 10 ယဝ်ႉၼႆႉ ႁဝ်းၵေႃႈ ႁၢင်ႈႁႅၼ်းၵႂႃႇၽိုၵ်းၵၢၼ်သေတီႈတီႈ ဢၼ်မႅၼ်ႈၵွင်ႉၵၢႆႇ တင်းၶိုၼ်းထႅင်ႈ တီႈဢၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ ႁဝ်းၵေႃႈတၢင်ႇပၢႆးၼၼ်ႉ မၼ်းတေပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆၵေႃႈ ၸွပ်ႇၶၢဝ်ႇတူၺ်းႁိမ်းႁွမ်းႁဝ်း ႁႂ်ႈႁူႉလီလီဝႃႈ တီႈလႂ်ၶႅမ်ႉၼၼ်ႉၼႃႇ တၢင်းတႄႉတေႁူႉမုၼ်းဢိင်းၵလဵတ်ႈ ၸိူင်ႉၼၼ်တေတိူဝ်းလီသေပိူၼ်ႈ။ တွၼ်ႈပီႈတႄႉၵေႃႈ ပီႈဢမ်ႇဝူၼ်ႉဝႃႈ ဢင်းၵိတ်ႉၼႆႉ လွင်ႈယႂ်ႇႁႅင်းၵၼ်ၼၼ်ႉၼၼ်ႉၼႃႇၼေႃႈ။ မိူဝ်ႈၵႆႈလၢတ်ႈဝႃႈ ပေႃးပဵၼ် သုၼ်ႇပီႈၼႆ ႁဝ်းမီးလၢၼ်တီႈႁိူၼ်းၵေႃႈ ႁဝ်းၵႆႉလၢတ်ႈၼွင်ႉယိင်းႁဝ်းၼၼ်ႉၼႃႇၼေႃႈ။ မိူဝ်ႈၶဝ်ႈၵေႃႉလဵၵ်ႉၼႆႉၼႆ ၸႂ်ႉၶဝ်သွၼ်ၵူႈမဵဝ်းလူင်လၢင် ႁႂ်ႈမေႃလူၼ်ႉ ၽိုၵ်းၽိုၵ်းၽႃႉၽႃႉ ၸိူင်ႉၼႆၵေႃႈ မၼ်းဢမ်ႇမႅၼ်ႈငၢမ်ႇတင်း လုၵ်ႈဢွၼ်ႇ ၼၼ်ႉၼႃႇၼေႃႈ။ တီႈဢေႇသုတ်း မိူဝ်ႈၶဝ်ႈၵေႃႉလဵၵ်ႉ မိူၼ် 5 ၶူပ်ႇ ၶိုၼ်ႈၼိူဝ်ၸိူင်ႉၼႆ တေထိုင် 10 ၶူပ်ႇၼႆ ပေႃးလူမ်မၢင်ႉၵၼ်ၼၼ်ႉၼၼ်ႉၼႃႇၼေႃႈ။ ပီႈဝူၼ်ႉဝႃႈ ဢင်းၵိတ်ႉၼႆႉၵေႃႈ ႁဝ်းၵေႃႈ ယၢမ်ႈသွၼ်မႃးတီႈလႂ်ၵွၼ်ႇ။ ႁဝ်းဝႃႈသိုဝ်ႈသိုဝ်ႈ မိူၼ်ၸိူင်ႉဝႃႈ လုၵ်ႈပေႃႈဢၢႆႈမႄႈၼႃးၼၼ်ႉၼႃႇၼေႃႈ မီးငိုၼ်းတႃႇတေၵႂႃႇၶိုၼ်ႈ English speaking ဝႃႈသင်သင် ၸိူင်ႉၼႆ ပၢၼ်ပီႈၶဝ်ၵေႃႈ မၼ်းၵေႃႈမီးတႄႉတႄႉၼၼ်ႉၼႃႇၼေႃႈ။ ႁဝ်းၵေႃႈမီးၶၢဝ်းယၢမ်း ဢူႈမႄႈႁဝ်းၵေႃႈ ဢမ်ႇတၼ်းၼိုင်လႆႈ ဢင်းၵိတ်ႉၼႆႉၼႆႉ ပေႃးဝႃႈႁဝ်းပၼ်ၶၢဝ်းယၢမ်းႁႂ်ႈႁဵၼ်းတႄႉတႄႉၼၼ်ႉၼႃႇၼေႃႈ ပေႃးႁဝ်းမီးပိုၼ်ႉထၢၼ်ဝႆႉၼႆႉ မၼ်းဢမ်ႇယၢပ်ႇၵၼ်ၼၼ်ႉၼၼ်ႉၼႃႇၼေႃႈ။ မၼ်းဢမ်ႇယၢပ်ႇၵၼ်ၼၼ်ႉ ယွၼ်ႉပိူဝ်ႈၼၼ် လုၵ်ႈဢွၼ်ႇၼႆႉ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ 5 ၶူပ်ႇၸိူင်ႉၼႆ တေမႃးႁၢင်ႈႁႅၼ်းဢဝ်လုၵ်ႈႁဝ်းလၢတ်ႈၵႂၢမ်းဢင်းၵိတ်ႉ ၽိုၵ်းၽိုၵ်းၽႃႉၽႃႉၼႆၵေႃႈ ဢမ်ႇႁူႉသင်ၼၼ်ႉၼႃႇၼေႃႈ။ မိူၼ်ၸိူင်ႉၵၢၼ်တီႈႁိူၼ်းၸိူင်ႉၼႆ တႃႇတေၸွႆႈထႅမ်ဢူႈမႄႈ ယၢပ်ႇၽိုတ်ႇၸိူင်ႉႁိုဝ်လႄႈ မီးၸိူင်ႉႁိုဝ် မီးၸိူင်ႉႁိုဝ်လႄႈ ၵိၼ်ၸိူင်ႉႁိုဝ်လႄႈ ၵိၼ်ၸိူင်ႉႁိုဝ်ၼႆ မၼ်းပႆႇပေႃးမႅၼ်ႈငၢမ်ႇတင်း ငဝ်းလၢႆးတႆးႁဝ်းပဵၼ်ဝႆႉတေႃႈလဵဝ်ယူႇၼႆ ပီႈၶႂ်ႈဝႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးမီးငိုၼ်းၼႆ ပေႃးယဝ်ႉၵေႃႈ ပဵၼ်လႆႈၸိူင်ႉၼႆၵေႃႈ ႁဝ်းၵေႃႈ ဢမ်ႇတွင်ႈလၢတ်ႈၼၼ်ႉၼႃႇၼေႃႈ။ ပိူင်လူင်မၼ်း ႁႂ်ႈလုၵ်ႈဢွၼ်ႇၵျေႃႇၼၼ်ႉၼႃႇၼေႃႈ။ မိူဝ်ႈၵေႃႉလဵၵ်ႉၼႆႉ ပၼ်ၶၢဝ်းယၢမ်းၶဝ်ၼမ်ၼမ် ႁၵ်ႉၶဝ် လုမ်းလႃးၶဝ်ၼၼ်ႉၼႃႇၼေႃႈ။ ဢၼ်တေလႆႈယူႇလီဢေႇ ၵိၼ်ဝၢၼ်ဢေႇ ပေႃးယဝ်ႉၵေႃႈ တေလႆႈၼွၼ်းလပ်းလပ်းလီလီဢေႇ ပေႃးထိုင်ၶၢဝ်းယၢမ်း မိူၼ်ၸိူင်ႉဝႃႈ ဢသၢၵ်ႈၶဝ် တေလႆႈမိူၼ်ၸိူင်ႉ 8 တၢၼ်း 9 တၢၼ်း 10 တၢၼ်းမႃး ၸိူင်ႉၼႆ ၸိူင်ႉၼႆၵေႃႈ တႄႇၽိုၵ်းၵႂႃႇၼၼ်ႉၼႃႇ ဢင်းၵိတ်ႉ ဢီႇဢေႃး ၼၼ်ႉၼႃႇၼေႃႈ။ တိူဝ်းပၼ်ႁႅင်းၼၼ်ႉၼႃႇၼေႃႈ။ မိူၼ်ၸိူင်ႉတေႃႈလဵဝ်ၵေႃႈ ၵူႈၵေႃႉၵေႃႈ မီးၾူၼ်းၼၼ်ႉၼႃႇ မီးၾူၼ်း ပေႃးယဝ်ႉၵေႃႈ မီး မိူၼ်ၸိူင်ႉ ဢၼ်ပိူၼ်ႈသွၼ်တီႈၼႂ်းဢွၼ်ႊလၢႆႊ ၸိူင်ႉၼႆၵေႃႈမီး မိူၼ်ဝႃႈ ၵူၺ်းၵႃႈ ဢၼ်လွင်ႈယႂ်ႇသေပိူၼ်ႈၼႆႉၵေႃႈ ဢူႈမႄႈၵူႈၵေႃႉၼႆႉ တေလႆႈ ႁဝ်းဝူၼ်ႉဝႃႈ တေလႆႈမေႃႁဵတ်းဢူႈမႄႈၼၼ်ႉၼႃႇၼေႃႈ။ ဢူႈမႄႈၸိူင်ႉႁိုဝ်လႃႇၼႆ ပၼ်ၶၢဝ်းယၢမ်းလုၵ်ႈႁဝ်း မိူၼ်ၸိူင်ႉဝႃႈ ၶဝ်ႈလႄႈ တေလႆႈႁဵတ်းဢီႈသင်ၽွင်ႈၼၼ်ႉၼႃႇ လုၵ်ႈၼႆႉ မၼ်းတေဢမ်ႇႁူႉၼၼ်ႉၼႃႇၼေႃႈ။ 8 တၢၼ်း 9 တၢၼ်း 10 တၢၼ်း ၸိူင်ႉၼႆၼႆႉ ၶဝ်တေလႆႈႁဵတ်းသင် ၶဝ်တေဢမ်ႇပႆႇႁူႉၼၼ်ႉၼႃႇၼေႃႈ။ ၶၢဝ်းယၢမ်းတေလႆႈလဵၼ်ႈႁႅင်း ၶၢဝ်းယၢမ်းတေလႆႈ ၵႂႃႇၸွမ်းတႆးၵေႃႉၸိူင်ႉၼႆ ဢၼ်ၼၼ်ႉ ၶၢဝ်းလႂ်တေလႆႈႁဵတ်းဢင်းၵိတ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ဢူႈမႄႈမၵ်းၶၢၼ်းဝႆႉပၼ်ၼၼ်ႉၼႃႇ။ ဢမ်ႇပေႉဝႃႈ 24 ၸူဝ်ႈမူင်း ႁဵၼ်း 20 ၸူဝ်ႈမူင်း ၸိူင်ႉၼၼ်ၵေႃႈ မၼ်းလူဝ်ႇဢင်းၵိတ်ႉၼႆႉ မၼ်းယၢပ်ႇၵၼ်ၼၼ်ႉၼႃႇ။ ပေႃးၽဵင်ႇၽဵင်ႇ မိူၼ်ၸိူင်ႉ ဢေႃႈ ႁဝ်းဝူၼ်ႉ ႁဝ်းႁဵၼ်းလႆႈၵူႈမဵဝ်းမဵဝ်း ၸိူင်ႉၼႆ ဢင်းၵိတ်ႉၼႆႉ ၸႂ်ႉၶၢဝ်းယၢမ်း 3 ပီၵူၺ်း။ ပီႈဝူၼ်ႉဝႃႈၼၼ်ႉၼႃႇၼေႃႈ ၸႂ်ႉၶၢဝ်းယၢမ်း 3 ပီ ၵူၺ်းၵႃႈ ယႃႇပေလိင်ႉပေလႄႇ တူဝ်ၸဝ်ႈၵဝ်ႇၼၼ်ႉၼႃႇ။ ႁဝ်းဢမ်ႇမေႃၼႆ ႁဝ်းဢမ်ႇမေႃတႄႉတႄႉ ႁဝ်းဢမ်ႇပႆႇလႆႈ ႁဝ်းဢမ်ႇပႆႇလႆႈတႄႉတႄႉ 3 ပီၼႆ မိူဝ်ႈၶၢဝ်းယၢမ်းႁဝ်းတေၶိုၼ်ႈ မိူၼ်ၸိူင်ႉ ၸၼ်ႉၸွမ်တီႈလႂ်ၵေႃႈယဝ်ႉ ႁဝ်းမႃးပၼ်ၶၢဝ်းယၢမ်းၵေႃႈ တိုၵ်ႉၶိုတ်းယူႇၼၼ်ႉၼႃႇၼေႃႈ ပီႈထၢင်ႇတႄႉ။ ယွၼ်ႉပိူဝ်ႈၼၼ်လႄႈ လၢႆးႁဵၼ်းႁဝ်းတေလႆႈမႅၼ်ႈၵူၺ်း တေလႆႈ ႁဝ်းပေႃးယဝ်ႉၵေႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇၽွင်ႈၼၼ်ႉၼႃႇၼေႃႈ။ မိူၼ်ပီႈၼႆႉ ပီႈၵေႃႈဢမ်ႇပေႉဝႃႈ ဢင်းၵိတ်ႉၼႆႉ မိူဝ်ႈၵႆႈဝႃႈၼၼ်ႉၼႃႇၼေႃႈ ဢမ်ႇပေႉဝႃႈ ဢူႈမႄႈပၼ်ၶၢဝ်းယၢမ်းဝႆႉ ၵႂႃႇသွၼ်ႁဵၼ်းတီႈလႂ်မႃးၵေႃႈ ဢမ်ႇၸႂ်ႈၼၼ်ႉၼႃႇၼေႃႈ။ မိူဝ်ႈၶိုၼ်ႈ ႁဝ်းၵႂႃႇၶိုၼ်ႈၸၼ်ႉၸွမ်ၸိူဝ်းၼႆႉၼႆႉ ႁဝ်းၵႂႃႇထွမ်ႇ မိူၼ်ၸိူင်ႉ ပိူၼ်ႈမီးမိူၼ် American Center ၸိူဝ်းၼႆႉ British Council ၸိူဝ်းၼႆႉၼႆႉ တႆးၵေႃႉၵႂႃႇၸွမ်းၸိူဝ်းၼႆႉၼႆႉ ၶၢဝ်းယၢမ်းၼၼ်ႉၼႆႉ ႁဝ်းတေလႆႈသင်ႇသွၼ်လုၵ်ႈႁဝ်းၼၼ်ႉၼႃႇ တေလႆႈၵႂႃႇတီႈလႂ်ၽွင်ႈ တေလႆႈၵႂႃႇၸွမ်းၵူၼ်းၸိူင်ႉႁိုဝ်ၽွင်ႈလႄႈ ၸဵမ်မိူဝ်ႈလဵၵ်ႉၼႆႉၼႆႉ ႁဝ်းတေလႆႈ ၼႄပၼ်တၢင်းၶဝ်ၼၼ်ႉၼႃႇၼေႃႈ။ ၽိုၵ်းၵႂႃႇဢိတ်းဢိတ်းလႄႈ ပေႃးႁဝ်းတေႁဵၼ်းတႄႉတႄႉ ႁဝ်းတေၵႂႃႇၼႅဝ်းၼႆႉၼႆႉၵေႃႈ ၸႂ်ႉၶၢဝ်းယၢမ်းၼၼ်ႉၼႃႇ တႄႉတႄႉၼၼ်ႉၼႃႇၼေႃႈ။ ၶၢဝ်းလႂ်တေႁဵတ်းဢင်းၵိတ်ႉႁဝ်း ၶၢဝ်းလႂ်တေႁဵတ်းဢၼ်လႂ်ၼၼ်ႉၼႃႇၼေႃႈ။ တေလူႁႃႉ တေထွမ်ႇႁႃႉ တေတႅမ်ႈႁႃႉ တေလၢတ်ႈႁႃႉ ဢမ်ႇႁူႉၼၼ်ႉၼႃႇၼေႃႈ။ ဝူၼ်ႉဝႃႈ မိူဝ်ႈၵေႃႉလဵၵ်ႉၼႆႉတႄႉ ယႃႇပေၽူမ်ႈၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ pressure လုၵ်ႈႁဝ်းၼၼ်ႉၼႃႇၼေႃႈ။ မိူၼ်ပီႈႁၼ်ၼႆ လုၵ်ႈႁဵၼ်းတေႃႈလဵဝ်ၼႆႉ လိၵ်ႈၶႄႇဢမ်ႇႁူႉ လိၵ်ႈသင်ဢမ်ႇႁူႉၼၼ်ႉၼႃႇၼေႃႈ။ ပေႃးယုင်ႈယၢင်ႈလူင်ၵႂႃႇၵေႃႈ လုၵ်ႈဢွၼ်ႇၼႆႉ ဢမ်ႇမီးၶၢဝ်းယၢမ်းလိုဝ်ႈ ဢမ်ႇမီးၶၢဝ်းယၢမ်းလဵၼ်ႈၼၼ်ႉၼႃႇၼေႃႈ။ ၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈလွင်ႈလီၼၼ်ႉၼႃႇ။ ပီႈဝူၼ်ႉဝႃႈ ပေႃးႁဝ်းၵေႃႈယႂ်ႇမႃးၼႆႉ ဢၼ်ႁဝ်းတေလႆႈႁဵတ်းၼႆႉ မၼ်းၼမ်လၢႆၼႃႇ။ ပေႃးယဝ်ႉၵေႃႈ မိူၼ်ႁဝ်းၶဝ်ႁူႉၼၼ်ႉၼႃႇ လွင်ႈၶွင်ႉၶမ်ၼႆႉ ဢမ်ႇႁူႉဝႃႈပဵၼ် 1 ဝၼ်းၼႆႉ မီး 24 ၸူဝ်ႈမူင်းၼႆႉ 24 ဢၼ်ၵႃႈၵေႃႈ ၸၢင်ႈမီးၼၼ်ႉၼႃႇ။ မၢင်ပွၵ်ႈမႃး ႁဝ်းတေၵႄႈလိတ်ႈလွင်ႈၶွင်ႉၶမ်ႁဝ်းၼၼ်ႉၼႃႇ ၶၢဝ်းၼၼ်ႉ ပေႃးမိူဝ်ႈႁဝ်းလဵၵ်ႉၼႆႉ ႁဝ်းဢမ်ႇႁူႉဝႃႈ ႁဝ်းလႆႈၵျေႃႇမႃး ႁဝ်းယၢမ်ႈမီးၶၢဝ်းယၢမ်းသိူဝ်းမႃး ႁဝ်းလႆႈလိုဝ်ႈႁိူဝ်ႉမႃး ႁဝ်းလႆႈယူႇၸွမ်းဢူႈမႄႈႁဝ်း ၵိၼ်တၢင်းၵိၼ်ၼၼ်ႉၼႃႇ ဢူႈမႄႈႁဝ်းၵေႃႈႁၵ်ႉႁွမ်ႁဝ်းသင်သင်ၸိူဝ်းၼႆႉ ဢၼ်ၼၼ်ႉၼႆႉ မၼ်းတေပဵၼ်ႁႅင်းတွၼ်ႈတႃႇႁဝ်း တႃႇတေၵႄႈလိတ်ႈလွင်ႈၶွင်ႉၶမ်ၼၼ်ႉၼႃႇ။ ဢူဝ်ႈ ၵဝ်ၵေႃႈယၢမ်ႈၵျေႃႇမႃးယူႇၼၼ်ႉၼႃႇ ၼႆႉၼႆႉၵေႃႈ ၵဝ်တေၵႄႈလိတ်ႈလႆႈယူႇသင်သင်ၼၼ်ႉၼႃႇ။ ႁူဝ်ၶေႃႈမၼ်းၼႆႉၵေႃႈ မၼ်းၸႂ်ႈလွင်ႈလွၼ်ႉ ၵူၺ်းၵႃႈ ပီႈဝူၼ်ႉဝႃႈ မိူဝ်ႈၵႆႈႁဝ်းလၢတ်ႈဝႃႈ ဢင်းၵိတ်ႉၼႆႉ ႁဝ်းၵူဝ်မၼ်းပိူင်ႈၵႂႃႇၼၼ်ႉၼႃႇၼေႃႈ။ ၸဵမ်မိူဝ်ႈၵိူတ်ႇမႃးဢိင်ၼႆႉၼႆႉ တေလႆႈသွၼ်လုၵ်ႈႁဝ်းလၢတ်ႈဢင်းၵိတ်ႉၼႆႉ ပီႈပေႃးႁပ်ႉၼၼ်ႉၼႃႇၼေႃႈ။ ပၢႆးဝူၼ်ႉၼၼ်ႉၼႆႉ ၵေႃႈပဵၼ်တႆးလူးၼၼ်ႉၼႃႇ လၢတ်ႈလွၼ်ႉ သွၼ်လိၵ်ႈတႆးႁဝ်းၼၼ်ႉၼႃႇ လၢတ်ႈၵႂၢမ်းတႆးႁဝ်း မၼ်းၽိတ်းဢီႈသင်ၼၼ်ႉၼႃႇ ပီႈလူဝ်ႇလႆႈလၢတ်ႈၵႂၢမ်းဢင်းၵိတ်ႉတေႃႇလုၵ်ႈႁဝ်း ၸဵမ်မိူဝ်ႈမၼ်းၵိူတ်ႇမႃးဢိင်ၼႆႉၼၼ်ႉၼႃႇ။ မိူၼ်ပီႈလၢတ်ႈၼၼ်ႉၼႃႇဝႃႈ မၼ်းၵေႃႈပဵၼ် language ၼိုင်ႈဢၼ်ၵႄႈၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ မိူၼ်ႁဝ်းႁဵၼ်းလိၵ်ႈတႆး ၵႂၢမ်းတႆးႁဝ်းၼၼ်ႉၼႃႇ ႁဝ်းႁဵၼ်းမိူဝ်ႈလႂ် ပေႃးပၵ်းၸႂ်တႄႉတႄႉ ၶၢဝ်းယၢမ်းမိူဝ်ႈလႂ် ႁဝ်းတေႁဵၼ်းၼႆႉ ၵေႃႈမၵ်းၶၼ်ဝႆႉၼၼ်ႉၼႃႇ။ မိူၼ်ပီႈဝႃႈ မိူဝ်ႈၶၢဝ်းယၢမ်းလွၼ်ႉၵႂႃႇၶိုၼ်ႈၸၼ်ႉၸွမ်ၼႆႉ ႁႂ်ႈၶဝ်တိူဝ်းပၵ်းၸႂ်သွၼ်ဢင်းၵိတ်ႉၶဝ် ႁဵၼ်းဢင်းၵိတ်ႉၶဝ် ၵေႃႈမၼ်း ဝူၼ်ႉဝႃႈ ၶိုတ်းယူႇၼၼ်ႉၼႃႇၼေႃႈ။ ပေႃးဝႃႈမွၵ်ႈ ပေႃးႁဝ်းပၼ်ၶၢဝ်းယၢမ်းတဵမ်တဵမ်ၼႆႉ မွၵ်ႈ 3 ပီၸိူဝ်းၼႆႉၼႆႉ လႆႈတႄႉၼႃႇ။ ၵေႃႈ တႄႉဝႃႈ ႁႂ်ႈမိူဝ်ႈႁဝ်းၵေႃႈဢွၼ်ႇတႄႉၵေႃႈ မိူၼ် ပေႃးဝႃႈတႅၵ်ႈတူၺ်းၶႃႈၼေႃႈ ၶႃႈၵေႃႈယူႇၸွမ်းမုၼ်ၸဝ်ႈတီႈမၼ်းတလေးၼႆႉ ၵမ်းၼႆႉၶဝ် ပေႃးဝႃႈၵၢင်ၶမ်ႈ ၵၢင်ၶမ်ႈ ၶဝ်ၵေႃႈတေမီးမိူၼ်ၼင်ႇဝႃႈ speaking class ၶဝ်ႁွင်ႉၵူၼ်းၼွၵ်ႈမိူင်း မႃးသွၼ်ပၼ်ၸိူင်ႉၼၼ်ၼႃႇ။ ပိူင်လူင်ၼႆႉ ၶဝ်ဢမ်ႇသွၼ်လိၵ်ႈတႄႉတႄႉ ၶဝ်ၶႂ်ႈႁႂ်ႈႁဝ်းၵပ်းသိုပ်ႇၵပ်းသၢၼ်ၼႆႉ လၢတ်ႈတေႃႇၸိူင်ႉၼၼ်ၵူၺ်း။ ၵမ်းၼႆႉ ႁဝ်းၵေႃႈမုတ်ႉယၢမ်ႈၵၢၼ်ထွမ်ႇသဵင်ဢင်းၵိတ်ႉၵႂႃႇ ၸဵမ်မိူဝ်ႈၸၼ်ႉ 7 ၼႃႇၼေႃႈ။ ႁဵတ်းၼၼ်ႁေၵေႃႈ ၽိူဝ်ႇဝႃႈႁဝ်းမႃးႁဵၼ်းတႄႉတႄႉ မိူဝ်ႈၽွင်းႁဝ်းဝႃႈ ႁဝ်းတေပၵ်းၸႂ်ႁဵၼ်းဝႃႈ 3 ပီၼၼ်ႉၼႃႇ ႁဝ်းၵေႃႈပၵ်းၸႂ်ပၵ်းၶေႃးႁေ ႁဵၼ်းၵႂႃႇႁႃႉသင်ႁႃႉ ၸိူင်ႉၼၼ်ၼႆၵေႃႈ မၼ်းၵေႃႈ လႆႈမႃးဝႆးတႄႉတႄႉၼႃႇ။ ဢဝ်မႃးၸႂ်ႉတိုဝ်းၼႂ်းၵၢၼ်ႁဵၼ်းႁဝ်းႁႃႉ ၵၢၼ်တၢင်ႇသူးၵၢၼ်ႁဵၼ်းႁႃႉၼႆ မိူၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼႂ်းသူးၵၢၼ်ႁဵၼ်းၵေႃႈ တေမီးလၢႆဢၼ်လၢႆမိူင်းၵမ်းလဵဝ်ၶႃႈၼေႃႈ။ လႄႈပီႈၶဝ်ၵေႃႈယၢမ်ႈလႆႈၼႆလႄႈ ႁၼ်ထိုင်ဝႃႈ သူးၵၢၼ်ႁဵၼ်းၼႆႉ ဢမ်ႇဝႃႈမိူင်းလႂ်ၵေႃႈယဝ်ႉ ဢၼ်လႂ်ၵေႃႈယဝ်ႉ သင်ၸိူဝ်ႉဝႃႈလႆႈၵႂႃႇၼႆ မၼ်းမီးၽွၼ်းလီၸိူင်ႉႁိုဝ်ၼႆဢေႃႈ။ ပေႃးထၢမ်လွင်ႈၽွၼ်းလီၼေႃႈ ၶႃႈတေလၢတ်ႈၵႂၢမ်းႁူႉၽူႈမႄႈၶိုၼ်း ႁႂ်ႈပီႈႁဝ်းလၢတ်ႈဝၢႆးလိုၼ်း ႁႂ်ႈမၼ်းၵႂၢင်ႈၶႂၢင်ၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇ။ ၶႃႈ ဢဝ်ဝႃႈ မိူၼ်ၸိူင်ႉၼင်ႇဝႃႈ ဢိင်ၼိူဝ်ပၢႆးဢၼ်ႁဝ်းႁဵၼ်းၼၼ်ႉၶႃႈၵေႃႈ ၶႃႈဝႃႈလႄႈ မၼ်းဝၢႆးသူးၵၢၼ်ႁဵၼ်းဢၼ်ဝႃႈၼႆႉ ပိူၼ်ႈၵႄႈ မၼ်းမီးမုၵ်ႉၸုမ်းဝႆႉႁႃႉ မၼ်းမီးၵူၼ်းၶႂ်ႈလူႇႁႃႉ ၼၼ်ႉၼႃႇၼေႃႈ။ ၵူၼ်းၵေႃႈ ပိူၼ်ႈဢၼ်ၼႆႉ ၶဝ်ၵေႃႈၶႂ်ႈလူႇၵူၼ်းဢၼ်တေမီးၽွၼ်းလီတေႃႇၼႂ်းတူင်ႇဝူင်းၵူၼ်းၸိူင်ႉၼၼ်ၼၼ်ႉၼႃႇၼႃႇ။ ၵွပ်ႈၼၼ်လႄႈ ၶႂ်ႈဝႃႈႁဝ်းၵေႃႈ ၵႆႉလူဝ်ႇတူဝ်ႈတၼ်းတႃႇတေႁဵၼ်းၵၼ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈၵမ်ႉငိုၼ်းႁဝ်းမႃး တွၼ်ႈတႃႇႁဝ်းတေၶိုၼ်းမႃးမႄးၽႅဝ်မႅင်ႇပၼ်ၼႂ်းတူင်ႇဝူင်းၵူၼ်းႁဝ်း မၼ်းပဵၼ်ၼၼ်ၼႆၵေႃႈ ပေႃးႁဝ်းၶိုၼ်းမႃးဝူၼ်ႉတူၺ်းဝႃႈ မၼ်းမီးၽွၼ်းလီသင်တႄႉတႄႉၼၼ်ႉၼႃႇၼေႃႈ ၵေႃႈၼမ်ႉၵတ်ႉႁဝ်းၵေႃႈ ႁဝ်းတိူဝ်းၶိုၼ်ႈမႃး။ မိူၼ်ၼင်ႇၶႃႈတႄႉၵေႃႈ ႁဵၼ်းၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မႃးၼႆၵေႃႈ ၵမ်းၼႆႉ ၼႂ်းသၢႆတူင်ႇဝူင်းပၵ်းပိူင်ၵေႃႈ ႁဝ်းၸၢင်ႈႁဵတ်းလႆႈထိုင်တီႈမႃး ၵႂၢင်ႈၶႂၢင်မႃးၼၼ်ႉၼႃႇၼႃႇ။ မၼ်း လိူဝ်သေၼၼ်ႉယဝ်ႉ ႁဝ်းၸၢင်ႈတေၽႄႈမႅင်ႇပၼ်လႆႈၵူၼ်းတင်းၼမ်မႃး။ ပေႃးဢဝ်သုၼ်ႇတူဝ်ဝႃႈတႄႉ လမ်ႉၵတ်ႉၶွင်ၼႂ်းၵၢၼ်ပၵ်းပိူင်ၼႆႉ ႁဝ်းတိူဝ်းသုင်မႃး လိူဝ်သေမိူဝ်ႈႁဝ်းယူႇတီႈၼႂ်းမိူင်းၼၼ်ႉၼႃႇၼေႃႈ။ ၼႂ်းမိူင်းၼႆႉ ႁဝ်းႁဵၼ်းမႃးၵေႃႈ မၼ်းတေပဵၼ်ၼႂ်းပၢႆးပိင်ႇၺႃႇ ဢၼ်တေပႆႇပေႃးထၢၼ်ႈသုင်ႁႅင်း။ ပေႃးဝႃႈ ဢမ်ႇ ၽိူဝ်ႇဝႃႈႁဝ်းၶိုၼ်း ဢွၵ်ႇမႃးထႅင်ႈတၢင်ႇမိူင်းၼႆ မႃးႁဵၼ်းလွင်ႈပၵ်းပိူင်ထႅင်ႈတၢင်ႇမိူင်းၸိူဝ်းၼႆႉႁႃႉၼႆၵေႃႈ ႁဝ်းၶိုၼ်းလႆႈတၢင်းႁူႉႁၼ်တၢင်းႁၼ်ၵႂၢင်ႈၼၼ်ႉၼႃႇၼေႃႈ တူဝ်ထူပ်းၵွၼ်ႈၼမ်မႃး။ မၼ်းပဵၼ်ၸိူင်ႉၼႆႁေ ယဝ်ႉၵေႃႈမၼ်းပဵၼ်ၽွၼ်းလီတေႃႇသုၼ်ႇတူဝ်ၽွင်ႈ ယဝ်ႉၵေႃႈပဵၼ်ၽွၼ်းလီတေႃႇၵူၼ်းတင်းၼမ်ၽွင်ႈၼၼ်ႉၼႃႇၼေႃႈ။ မၼ်းတေမီးၽွၼ်းလီၸိူင်ႉၼႆ။ ဢေႃႈၶႃႈ ပီႈႁဝ်းၶႃႈ လူဝ်ႇတေမီးသင်ၽွင်ႈ။ မႅၼ်ႈဢေႃႈဝႃႈ ဢၼ် ပေႃးၶိုၼ်းမႄးလိုမ်းမႄးလၢတ်ႈၵႂႃႇၸိူင်ႉၼႆ ၸၢႆးလၢဝ်လၢတ်ႈၵႂႃႇၼႆႉ ႁဝ်းႁဵၼ်းဢၼ်လႂ်ၵေႃႈၼႆႉ ႁဝ်းလႆႈႁဵၼ်းလိုၵ်ႉလိုၵ်ႉၼၼ်ႉၼႃႇၼေႃႈ။ ႁဝ်းလႆႈႁဵၼ်းလိုၵ်ႉလိုၵ်ႉ ယွၼ်ႉပိူဝ်ႈဝႃႈ ပၢႆးၾၢႆႇဢၼ်ၶဝ်တင်ႈ institution ၸိူင်ႉၼႆ ၼႆႉ ၶဝ် မိူၼ်ၸိူင်ႉ ၵၢၼ်လမ်းတိုၼ်းၸိူင်ႉၼႆၼႆႉ ပိူၼ်ႈၵေႃႈပၼ်ႁႅင်းၼၼ်ႉၼႃႇၼေႃႈ။ မႃးလၢတ်ႈမိူၼ်ၸိူင်ႉ တေႁဵၼ်းလွင်ႈဢၼ်ၼႆႉၼႆ တေမႃးၵျၢၵ်ႈဢလူဝ်ႇၸိူင်ႉၼၼ် မၼ်းမီးယဝ်ႉၼၼ်ႉၼႃႇၼေႃႈ။ တေလႆႈလူလိၵ်ႈၼမ်ၼမ်ၼၼ်ႉၼႃႇၼေႃႈ။ ယူႇတီႈႁိူၼ်းႁဝ်းၼႆႉ 1 ဝၼ်းၼႆႉ ႁဝ်းတေလူ 4-5 ၼႃႈၼႆႉ မၢင်ဝၼ်း 1 ဝူင်ႈၵေႃႈ 4-5 ၼႃႈ လူၸိူင်ႉၼႆၵေႃႈၼႆႉ ယွၼ်ႉပိူဝ်ႈဝႃႈ ႁဝ်းၶဝ်ၼႆႉၼႆႉ ၼိုင်ႈၼႆႉ ပၢႆးမၢၵ်ႈမီးဢၼ်မိူင်းႁဝ်း ယဝ်ႉၵေႃႈ လွင်ႈသုၵ်ႉယုင်ႈဢၼ်မိူင်းႁဝ်း ႁဝ်းထူပ်းဝႆႉၼႆႉၼႆႉ မၼ်းပၼ်ႁႅင်းႁႂ်ႈႁဝ်းမီးၶၢဝ်းယၢမ်းလူလိၵ်ႈၼေႃႈ။ ပေႃးယဝ်ႉၵေႃႈ မီးၶၢဝ်းယၢမ်းတႃႇတေ ၸႂ်ႉၸၢႆႇၶၢဝ်းယၢမ်းသုၼ်ႇတူဝ် တႃႇႁဵတ်းႁႂ်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇၼၼ်ႉၼႃႇၼေႃႈ။ ၵုမ်ႇမိူင်းႁႃလူလႆႈ ႁႃႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼၼ်ႉၼႃႇၼေႃႈ။ မၼ်းမီးၶၢဝ်းယၢမ်းၼၼ်ႉၼႃႇၼေႃႈ တႃႇတေလဵပ်ႈႁဵၼ်းဢီႈသင်တႄႉတႄႉၼၼ်ႉၼႃႇၼေႃႈ။ ပေႃးဢဝ်ၵႂႃႇႁူင်းႁဵၼ်းၵေႃႈၼႆ မိူၼ်ဝႃႈၵေႃႈဝႃႈ မေႃသွၼ်ဢၼ်မႃးသွၼ်ႁဝ်းၼၼ်ႉၵေႃႈ မိူၼ်ၼၼ်ၼေႃႈဝႃႈ ၶဝ်ၵေႃႈယူႇတီႈႁိူၼ်းၵေႃႈ ၶဝ်ၵေႃႈလႆႈမုင်ႉ တွၼ်ႈတႃႇမုင်ႉႁေႃႁိူၼ်းၶဝ်ၼႃႇ ၶဝ်မီးၶၢဝ်းယၢမ်းလူလိၵ်ႈ တႄႉတႄႉ တႃႇတေမႃးၶိုၼ်းမႄးပိုၼ်ၽႄႈတၢင်းႁူႉၶဝ်ၼၼ်ႉၼႃႇၼေႃႈ။ ၵေႃႈတီႈၼႆႈၼႆႉ မေႃသွၼ် မိူၼ်ၸိူင်ႉ ပရူဝ်ႇၾႅတ်ႉသႃႇၶဝ်ၼႆႉၼႆႉ ၶဝ်ၵူၺ်းႁဵတ်းၵိၼ်ၵၢၼ်ဢၼ်ၼႆႉၵူၺ်းၼၼ်ႉၼႃႇၼေႃႈ။ တႃႇတေသွၼ်လိၵ်ႈၼႆႉ ၶဝ်လႆႈလူလိၵ်ႈ ပႆႇယဝ်ႉၵေႃႈ ၶဝ်ႁဵတ်းႁႂ်ႈတူဝ်ၸဝ်ႈၶဝ်ပွင်ႇၸႂ်ဝႆးယဝ်ႉလႄႈၼႆ ၶဝ်တေမႃးသပ်းလႅင်း ႁႂ်ႈလုၵ်ႈႁဵၼ်းပွင်ႇၸႂ်ၼၼ်ႉၼၼ်ႉ မၼ်းတိူဝ်းလီၼၼ်ႉၼႃႇၼေႃႈ တိူဝ်းလီ။ ပႆႇယဝ်ႉၵေႃႈ ဢၼ်ၶဝ်လၢတ်ႈၸိူဝ်းၼႆႉၼႆႉၼႆႉ မၼ်းၵေႃႈဢိင်ၼိူဝ်ဝႃႈ လမ်းတိုၼ်းမႃး ၵေႃႉလႂ်လမ်းတိုၼ်းမႃးလႄႈ မိူဝ်ႈလႂ်လႆႈႁၼ်ၸိူင်ႉႁိုဝ် ဢၼ်ၼၼ်ႉၼႆႉ မိူဝ်ႈၶၢဝ်းယၢမ်းၼၼ်ႉၼႆႉၵေႃႈ မၼ်းမႅၼ်ႈယဝ်ႉဝႃႈ ၵူၺ်းၵႃႈ လွင်ႈဢၼ်မႅၼ်ႈဢၼ်ၼႆႉၼႆႉ ထိုင်ၶၢဝ်းယၢမ်းထႅင်ႈ 5 ပီမႃးၼၼ်ႉ 1 ပီမႃးႁိုဝ် မၼ်းၵေႃႈဢမ်ႇမႅၼ်ႈယဝ်ႉ။ ဢၼ်လီသေၼႆႉၵေႃႈ မၼ်းၶိုၼ်းပေႃႇမႃးၸိူဝ်းၼႆႉ မၼ်းတဵၵ်းႁႂ်ႈႁဝ်းဝူၼ်ႉၼၼ်ႉၼႃႇၼေႃႈ။ ပႆႇယဝ်ႉၵေႃႈ မိူၼ်ၸိူင်ႉႁဝ်းလႆႈဝူၼ်ႉၼႆ ပႆႇယဝ်ႉၵေႃႈ ႁဝ်းၵေႃႈၶိုၼ်းမီး မိူၼ်ၸိူင်ႉတူဝ်ထူပ်းဢၼ်ႁဝ်းမီးမႃးၸိူဝ်းၼၼ်ႉၼႃႇၵေႃႈ ႁဝ်းၸၢင်ႈလၢတ်ႈလႆႈၼၼ်ႉၼႃႇၼေႃႈ။ မိူၼ်ႁူင်းႁဵၼ်းမိူင်းမၢၼ်ႈၼႆႉ ႁဝ်းမီးတိုဝ်ႉတၢင်းတႃႇတေလၢတ်ႈၶိုၼ်းမေႃသွၼ်ၼၼ်ႉၼႃႇ။ မိူၼ်ဝႃႈ ထီႇဢူဝ်ႇရီႇဢၼ်ၼႆႉ တူဝ်ယၢင်ႇမၼ်း ဢၼ်ပီႈၶဝ်လဵပ်ႈႁဵၼ်းၼၼ်ႉၼႃႇၼေႃႈ သူဝ်ႇသျႄႇၵျၢတ်ႉသတိတ်ႉၼႆႉ မၼ်းပဵၼ်လွင်ႈႁဵတ်းႁႂ်ႈ မိူၼ်ၸိူင်ႉ မူႇမုၵ်ႉၽုင်ၵူၼ်းလႆႈႁပ်ႉလွင်ႈတြႃးၼၼ်ႉၼႃႇ ၽဵင်ႇပဵင်းၼၼ်ႉၼႃႇၼေႃႈ။ ႁဝ်းလၢတ်ႈလွင်ႈသင်လႃႇ ဢၼ်ၼႆႉၼႆႉၼႆႉ ၵူႈၵေႃႉၵေႃႈ မၼ်းၼႆႉ ပိုတ်ႇတီႈပွင်ႇမၼ်းၼၼ်ႉၼႃႇၼေႃႈ။ ပေႃးဝႃႈ မိူၼ်ၸိူင်ႉၸၢႆးလၢဝ်ၶဝ် ႁဵတ်းၵၢၼ်တီႈၼႂ်းၶွတ်ႉၵေႃႈ ၶဝ်တေလၢတ်ႈ မိူၼ်ၸိူင်ႉ လွင်ႈၽဵင်ႇပဵင်း တေႃႇၼႃႈၽႂ် တေႃႇၼႃႈၵူၼ်းၵေႃႈ လႆႈၶၢမ်ႇ မိူၼ်ၸိူင်ႉဝႃႈ သေၵေႃႉၵေႃႉ ဢၼ်ႁဵတ်းၽိတ်းၼၼ်ႉ တေလႆႈၶၢမ်ႇတၢမ်ႇ ဢၼ်မၼ်းႁဵတ်းမႃးၼၼ်ႉၼႃႇၼေႃႈ တေလႆႈႁပ်ႉ။ ပေႃးၼၼ်ၼႆ ၵူၼ်းၵေႃႉဢၼ်လႆႈၶၢမ်ႇၼႆႉ မၼ်းၵေႃႈလႆႈတြႃးၽဵင်ႇပဵင်း။ ဢူဝ်ႇၶေႇ ပေႃးဢၼ်ၵူၼ်းဢၼ်ႁဵတ်းၵၢၼ်တီႈၼႂ်း ဢႄႇၵျူႇၶေးသျိၼ်းၼႆႉ မိူၼ်ႁဝ်းၶဝ်ၸိူဝ်းၼႆႉ ၼၼ်ႉၼႃႇၼေႃႈ လုၵ်ႈႁဵၼ်းတႆးႁဝ်းၼႆႉၼႆႉ ႁဝ်းၶိုၼ်ႈႁဵၼ်းၼၼ်ႉၼႃႇၼေႃႈ မိူၼ်လိူၼ်ၵျုၼ်ႇ တေႃႇထိုင်လိူၼ်မၢတ်ႉၶျ်ၼေႃႈ။ ဢၼ်ၼႆႉၼႆႉ ႁဝ်းဝူၼ်ႉဝႃႈ မၼ်းၽဵင်ႇပဵင်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတၢင်းၼိူဝ် ဢၼ်တႅပ်းတတ်း တႃႇႁဝ်းတေမႃးႁဵၼ်းၼႆႉၼႆႉ ၶဝ်ၵေႃႈ မိူၼ်ၸိူင်ႉဝႃႈ ၸုၵ်းၼိူဝ်တၢင်းလူဝ်ႇၶဝ်ဢေႃႈၵေႃႈ ၽႅၼ်ၵၢၼ်မႃးဝႆႉၼၼ်ႉၼႃႇၼေႃႈ။ မၼ်းၽဵင်ႇပဵင်းတွၼ်ႈတႃႇႁဝ်း ယွၼ်ႉပိူဝ်ႈႁဝ်းၶႂ်ႈလႆႈလွင်ႈၽဵင်ႇပဵင်း ၸိူဝ်းၼႆႉၼႆႉၼႆႉ ႁဝ်းဢုပ်ႇလၢတ်ႈလႆႈၼၼ်ႉၼႃႇၼေႃႈ ဢုပ်ႇလၢတ်ႈလႆႈလီလီ ပေႃးယဝ်ႉၵေႃႈ ဢၼ်ႁဝ်းလၢတ်ႈၼႆႉၼႆႉ ႁဝ်းတေလၢတ်ႈလွင်ႈတူဝ်ထူပ်းႁဝ်းဢႃႈ မၼ်းၵေႃႈ ႁဝ်းလၢတ်ႈၼႆႉ ပဵၼ်ဢၼ်ႁဝ်းလူမႃးၼႃႇ မၼ်းၵေႃႈ ဢၼ်ပိူၼ်ႈလၢတ်ႈၼၼ်ႉၼႃႇ ဢၼ်ႁဝ်းလႆႈငိၼ်းမႃးတီႈၼႂ်းၶၢဝ်ႇဢႃႈ မိူဝ်ႈၼႆႉ ပိူၼ်ႈလၢတ်ႈဢႃႈ ၸိူဝ်းၼႆႉၼႆႉ ႁဝ်းမႃးဢုပ်ႇလႆႈၵူႈမဵဝ်းၼၼ်ႉၼႃႇၼေႃႈ။ မေႃသွၼ်ၼႆႉ မိူၼ်ၸိူင်ႉဝႃႈ 9 မူင်းတေႃႇထိုင် 10 မူင်းၼႆ 11 မူင်းယဝ်ႉၵေႃႈ မၼ်းလႆႈပႂ်ႉၼၼ်ႉၼႃႇၼေႃႈ။ လုၵ်ႈႁဵၼ်းၼႆႉ တိုၵ်ႉမီးလွင်ႈဢုပ်ႇယူႇ မၼ်းၸၢင်ႈဢွၵ်ႇၵႂႃႇၼႃႇ။ ဢၼ်ၼႆႉၼႆႉ ႁဝ်းပႆႇယၢမ်ႈႁၼ်မိူင်းလႂ်ၼၼ်ႉၼႃႇ တွၼ်ႈႁဝ်းၵႂႃႇတီႈၾိလိပ်ႉပိၼ်းမႃးၵေႃႈ ႁဝ်းယၢမ်ႈႁၼ်ၼၼ်ႉၼႃႇ။ မိူင်းၼႆႉၼႆႉ ပေႃးလုၵ်ႈႁဵၼ်းလၢတ်ႈၼႆႉ ၶဝ်လႆႈၸုၵ်းဢႄႇထွမ်ႇၼၼ်ႉၼႃႇၼေႃႈ။ မေႃသွၼ်ၶဝ်ၼႆႉ ဢၼ်ၼႆႉ ပီႈဝူၼ်ႉဝႃႈၼႆႉ မၼ်းလႆႈတီႈလႂ်ၼၼ်ႉၼႃႇၼေႃႈ။ တူဝ်ထူပ်းၸိူဝ်းၼႆႉၼႆႉ ၶႂ်ႈလၢတ်ႈဢိူဝ်ႈၼႆ ႁဝ်းလႆႈႁိမ်ၵၼ်လၢတ်ႈၼၼ်ႉၼႃႇၼေႃႈ။ မိူၼ် ယွၼ်ႉပိူဝ်ႈၼၼ်ၼႃႇဝႃႈ မိူဝ်ႈႁဝ်းႁၢင်ႈႁႅၼ်းၼၼ်ႉၼႆဝႃႈ တေလႆႈႁတ်းလၢတ်ႈၼၼ်ႉၼႃႇၼေႃႈ၊ တေလႆႈႁတ်းလၢတ်ႈၼႄလွင်ႈ ဢၼ်ႁဝ်းဝူၼ်ႉဝႃႈ မၼ်းမႅၼ်ႈႁႃႉ မႅၼ်ႈႁႃႉ ၸိူဝ်းၼႆႉၼႆႉ ဢၼ်ပိူၼ်ႈလၢတ်ႈၵူႈဢၼ်ၼႆႉ ၼႆႉ ၸိူဝ်းၼႆႉၼႆႉ ႁဝ်းဢမ်ႇလႆႈဝၢၵ်ႈမၼ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈၵႆႈႁဝ်းလၢတ်ႈမႃး ရီႇၶႂၢႆးမႅၼ်ႉ ၶွင်တီႈၼႂ်းၵၢၼ်ႁဵၼ်းၼႆႉ တေလႆႈလူလိၵ်ႈၼၼ်ႉၼႃႇၼေႃႈ။ လူလိၵ်ႈမႃးယဝ်ႉၼႆ ဢၼ်ႁဝ်းလူၼႆႉ ႁဝ်းၵေႃႈမႃးလူလၢတ်ႈၼႆ ၶိုၼ်းၵႅၵ်ႉဢလုတ်ႈမႃး မႃးလၢတ်ႈၼႆ ၽႂ်တေဢမ်ႇထွမ်ႇႁဝ်းၼၼ်ႉၼႃႇ။ ထီႇဢူဝ်ႇရီႇႁဝ်းလူၵႂႃႇ ဢူဝ်ႇၶေႇ တူဝ်ယၢင်ႇမၼ်းၼၼ်ႉၼႃႇ ႁဝ်းလၢတ်ႈၼႄလွင်ႈ ၵျၢတ်ႉသတိတ်ႉ ပွင်ႇသင်ၼၼ်ႉၼႃႇၼေႃႈ။ မိူၼ်ဝႃႈ ဢၼ်လွင်ႈၸိုဝ်ႈယႂ်ႇသေပိူၼ်ႈၼႆႉ ပဵၼ်ၵေႃႉၼႆႉၵေႃႉၼႆႉ မၼ်းတူဝ်ယၢင်ႇမၼ်း American philosopher John Rawls လၢတ်ႈဝႃႈ ၵျၢတ်ႉသတိတ်ႉၼႆႉ မၼ်းပဵၼ်လွင်ႈတြႃးၽဵင်ႇပဵင်း မၼ်းပွင်ႇတီႈပွင်ႇဢီႈသင်ၼၼ်ႉၼႃႇၼေႃႈ။ ဢၼ်ႁဝ်းဝူၼ်ႉဝႃႈသမ်ႉ တြႃးၽဵင်ႇပဵင်း ဢၼ်ႁဝ်းတူဝ်ထူပ်းႁဝ်းတႄႉၵေႃႈ ႁဝ်းဝူၼ်ႉဝႃႈ မၼ်းပွင်ႇဢၼ်ၼႆႉၼၼ်ႉၼႃႇၼေႃႈ။ ၵေႃႉၼႆႉလၢတ်ႈတႄႉၵေႃႈ ႁဝ်းႁၼ်ထိုင်ဝႃႈ မၼ်းလီၸိူင်ႉၼႆ မၼ်းဢမ်ႇလီၸိူင်ႉၼႆ မၼ်းဢမ်ႇသၢင်ႇတုၵ်ႉတွၼ်ႈတႃႇႁဝ်းၸိူင်ႉၼႆၼၼ်ႉၼႃႇ။ ႁဝ်းလၢတ်ႈလႆႈ ပေႃးဝႃႈမဵဝ်းၼႆႉၼႆ ႁဝ်းလႆႈတိူဝ်းဝၢၵ်ႈၼမ်ၼၼ်ႉၼႃႇ ဝၢၵ်ႈႁဝ်းလႆႈ မၼ်းၶိုၼ်ႈၼၼ်ႉၼႃႇၼေႃႈ။ သွင် ဢသၢႆႉမႅၼ်ႉ ၶွင်ႁဝ်းၼၼ်ႉၼႃႇၼေႃႈ တေမႃးလၢတ်ႈၼႄလွင်ႈ ထီႇဢူဝ်ႇရီႇ ဢၼ်ႁဝ်းၵႅၵ်ႈမႃးၼႆႉ မၼ်းလႆႈဝၢၵ်ႈသင်ၼၼ်ႉၼႃႇၼေႃႈ။ ၶႅၼ်ႇဢင်းၵိတ်ႉၸိူဝ်းၼၼ်ႉၼၼ်ႉ ၶဝ်လႆႈဝၢၵ်ႈႁႅင်း ၶဝ်မီးတူဝ်ထူပ်းလၢႆတႅမ်ႈၼၼ်ႉၼႃႇၼေႃႈ။ ၸိူဝ်းၼႆႉၼႆႉၼႆႉ ပီႈဝူၼ်ႉဝႃႈ မၼ်းပဵၼ်လွင်ႈလီၶွင် Australian education ၼၼ်ႉၼႃႇၼေႃႈ။ တၢင်ႇမိူင်းၸိူဝ်းၼႆႉၵေႃႈ မၼ်းတေပဵၼ်ၸိူင်ႉၼႆၵူၺ်းၼၼ်ႉၼႃႇ။ ဢၼ်ပၼ်ႁႅင်း democratic လႄႈ ဢၼ်ႁဵတ်း ပၼ်ႁႅင်းၼၼ်ႉၼႃႇၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ freedom of speech ၸိူဝ်းၼႆႉၼႆႉ ပီႈဝူၼ်ႉဝႃႈ ဢၼ်ၼၼ်ႉၼႆႉ ဢၼ်ပီႈလႆႈၸႂ်သုတ်းၼၼ်ႉၼႃႇ တီႈမႃးႁဵၼ်းဢၼ်ၼႆႉ တီႈ Australian Awards ၼႆႉၼၼ်ႉၼႃႇၼေႃႈ။ သွင်တႄႉၵေႃႈ networking မိူၼ်ၵႆၸႂ်လႃႈလၢတ်ႈၵၼ်ၼႃႇ ႁဝ်းဢမ်ႇၸႂ်ႈၵေႃႉလဵဝ်ၼၼ်ႉၼႃႇ ဢၼ်ႁဝ်းမႃးႁဵတ်းၼႆႉ မိူၼ်ၸိူင်ႉလုၵ်ႈႁဵၼ်းမီး 40 ၼႆႉ ၵူႈမိူင်းမိူင်းၼႆႉ ဢၼ်ပိူၼ်ႈၵေႃႈဢဝ်မႃးတူဝ်ထူပ်းပိူၼ်ႈၼၼ်ႉၼႃႇၼေႃႈ တၢင်ႇမိူင်းဢၼ်ၸိူဝ်းပိူၼ်ႈ လွင်ႈၶွင်ၶမ် တူဝ်ယၢင်ႇမၼ်း ႁဝ်းလၢတ်ႈလွင်ႈ military coup ၼၼ်ႉၼႃႇၼေႃႈ ႁွင်ႇၵွင်ႇၶဝ်မႃးလၢတ်ႈ ႁဝ်းၵေႃႈလႆႈငိၼ်းတူဝ်ထူပ်းၶဝ် ပိူၼ်ႈႁဵတ်းဢိင်းၵလဵတ်ႈၼၼ်ႉၼႃႇၼေႃႈ မိူၼ်ၸိူင်ႉထႆႇဝၢၼ်ႇၶဝ်မႃးလၢတ်ႈလွင်ႈၶဝ် ပေႃးယဝ်ႉၵေႃႈ ၵူၼ်းမိူင်းဢေႃႉသထရေးလီးယႃးၶဝ်တီႈၼႆႈၼၼ်ႉၼႃႇၼေႃႈ ဢၼ်ၶဝ်ပဵၼ် indigenous ၼၼ်ႉၼႃႇၼေႃႈ ဢၼ်ပဵၼ်ၵူၼ်းၵဝ်ႇၵွၼ်ႇတီႈၼႆႈၼၼ်ႉၼႃႇၼေႃႈ ဢၼ်ပဵၼ်ၵူၼ်းပိုၼ်ႉတီႈၶဝ်တီႈၼႆႈ ၶဝ်လႆႈၶၢမ်ႇမႃးၼၼ်ႉၼႃႇ မိူဝ်ႈ founding of Australia ၸိူဝ်းၼႆႉ ၶဝ်ၵေႃႈပၼ်ႁႅင်း ႁႂ်ႈလႆႈၸႂ်ႉတိုဝ်း ႁႂ်ႈပဵၼ်တၢင်းႁူႉ တွၼ်ႈတႃႇ education ၼၼ်ႉၼႃႇ ဢၼ်ၶဝ်ၽိတ်းမႃးၸိူဝ်းၼၼ်ႉ သင်သင်ၸိူဝ်းၼၼ်ႉၼႆႉ ႁဝ်းဢမ်ႇပႆႇလႆႈႁၼ်မိူင်းလႂ်ၼၼ်ႉၼႃႇၼေႃႈ government ၼႆႉ ပၼ်ၶႂၢင်ႉ ႁႂ်ႈလုၵ်ႈႁဵၼ်းလႆႈလဵပ်ႈႁဵၼ်း ဝႃႈၶဝ်ၽိတ်းမႃးတီႈလႂ်လႄႈ ၶဝ်လူဝ်ႇမႄးတီႈလႂ် ၶဝ်တိုၵ်ႉမႄးယူႇၸိူဝ်းတီႈလႂ်ၼႆႉ ဢုပ်ႇလွတ်ႈ ဢုပ်ႇလႆႈ လၢတ်ႈလႆႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ။ ပေႃးယဝ်ႉၵေႃႈ ႁဝ်းလႆႈတၢင်းႁူႉတီႈတႆးၵေႃႉႁဝ်းၸိူဝ်းၼႆႉၼၼ်ႉၼႃႇၼေႃႈ။ သွင်ဢၼ်ၼႆႉပဵၼ်ဢၼ်ပီႈလႆႈၸႂ်သေပိူၼ်ႈ။ သၢမ်တႄႉၵေႃႈ မိူင်းလွတ်ႈလႅဝ်းလႄႈၼေႃႈ မိူင်းလွတ်ႈလႅဝ်း ဢမ်ႇၸႂ်ႈဝႃႈ ၵမ်းၾႆးမႃးဝႃႈ ၵမ်းဢိၼ်ႇထႃႇၼႅတ်ႉလႆႈဝႃႈ ၵမ်းမႆႈမႃးဝႃႈ ၵမ်းၵၼ်မႃးဝႃႈၼႆ တီႈၼႂ်းႁွင်ႈႁဵၼ်းၸိူဝ်းၼႆႉၼႆႉ ပေႃးဝႃႈပဵၼ်ၶၢဝ်းၵၼ်ၼႆၵေႃႈ ပိုတ်ႇလူမ်းဢုၼ်ႇပၼ် လူမ်းဢုၼ်ႇပၼ်ၼၼ်ႉၼႃႇၼေႃႈ။ ၸိူဝ်းၼႆႉၼႆႉ မၼ်းတေဢမ်ႇလၢၵ်ႇလၢႆး တွၼ်ႈတႃႇၵူၼ်းဢၼ်လုၵ်ႉမိူင်းတီႈလႂ်တၢင်ႇတီႈမႃးသေတႃႉၵေႃႈ ႁဝ်းၶဝ်ၼႆႉ မိူဝ်ႈတႄႇတႄႇမၼ်းပီမႃးတီႈၼႆႈၼၼ်ႉၼႃႇၼေႃႈ ၶိုၼ်ႈႁဵၼ်းယဝ်ႉ 11 မူင်းဢၼ်ၼၼ်ႉၼႃႇ discussion ၼႆႉ မၼ်းယဝ်ႉတီႈတႄႇ 10 မူင်းတႄႇလႆႈယဝ်ႉ 11 မူင်း ၵၢင်ၶမ်ႈဢဝ်ၼၼ်ႉၼႃႇၼေႃႈ ပီယဝ်ႉၵၢၼ်ႁဵၼ်းပီဢေႇ ၶိုၼ်းၵႂႃႇဢုပ်ႇတင်းတႆးၵေႃႉတီႈ library မၼ်းပႆႇယဝ်ႉ ႁဝ်းလူဝ်ႇႁဵတ်း assessment ၶွင်ႁဝ်းလူး ဢၼ်ႁဝ်းဢုပ်ႇၵႂႃႇမိူဝ်ႈၵႆႈၼၼ်ႉ ႁဝ်းၶိုၼ်းတေလႆႈတၢင်ႇပဵၼ် paper reflection paper ၼၼ်ႉၼႃႇ တေလႆႈယဝ်ႉမိူဝ်ႈၽုၵ်ႈၼၼ်ႉၼႃႇၼေႃႈ။ မီး 12 မူင်း လူဝ်ႇထႅင်ႈ 15 မိတ်ႉယဝ်ႉ လုၵ်ႉတီႈ campus ၼႆႉ ပႆၵႂႃႇတီႈ ယထႃးပူႇတႃႇၼႆႉ တေလႆႈပႆမွၵ်ႈ 10 မိတ်ႉ 12 မိတ်ႉ ၸိူဝ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉလွင်ႈလွတ်ႈလႅဝ်းလႄႈ လွင်ႈၵတ်းယဵၼ် လွင်ႈပိုတ်ႇၸႂ်ၼၼ်ႉၼႃႇ ၾႆးၸိူဝ်းၼႆႉၵေႃႈလႅင်း ၽႂ်ၵေႃႈတေမႃးႁဵတ်းႁၢႆႉႁဝ်းၼၼ်ႉၼႃႇ ႁဝ်းၵေႃႈ မိူၼ်ၸိူင်ႉ earphone ၶွင်ႁဝ်းဢေႇ တင်း backpack ၶွင်ႁဝ်းဢေႇၵေႃႈ ႁဝ်းၵေႃႈလူင်းႁဵၼ်းမႃး ႁဝ်းၵေႃႈမိူဝ်းၶိုၼ်ႈၶီႇရထႃး မိူၼ်ၸိူင်ႉလုၵ်ႉယၢင်ႇၵုင်ႇၼႆႉ တေၵႂႃႇၼေႇပျီႇတေႃႇ မွၵ်ႈၵႃႈၼႆႉၼႆႉ ႁဝ်းၶီႇရထႃးၼႆႉ ၵႂႃႇ 20 မိၼိတ်ႉ ႁဝ်းၽႅဝ်ႁိူၼ်းဢဝ်ၼၼ်ႉၼႃႇၼေႃႈ။ ႁဝ်းတေလႆႈတီႈလႂ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉတူဝ်ထူပ်းၸိူဝ်းၼႆႉၼႆႉ ယွၼ်ႉပိူဝ်ႈၼၼ် ၶႂ်ႈပၼ်ႁႅင်းပႃး မိူၼ်ၸိူင်ႉၵူၼ်းၼုမ်ႇၼႆႉ ႁဝ်းၵဵၵ်ႉလွင်ႈလွတ်ႈလႅဝ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၼမ်ႉလႅမ်ႉဢၼ်မိူင်းပိူၼ်ႈ ပိူၼ်ႈလႆႈႁဵတ်းယူႇၼၼ်ႉၼႃႇၼေႃႈ public transportation ၼၼ်ႉၼႃႇၼေႃႈ ပၢတ်ႉသ်ၵႃးႁိုဝ် ရထႃးၸိူဝ်းၼႆႉႁိုဝ်ၼႆ ဝႃႈသိုဝ်ႈသိုဝ်ႈမၼ်းၼၼ်ႉၼႃႇ ပီႈ မိူၼ်ၸိူင်ႉၸႂ်ဢမ်ႇလီၼၼ်ႉၼႃႇ မိူဝ်ႈတႄႇတႄႇၽႅဝ်မႃး မၼ်း emotional ၼၼ်ႉၼႃႇ ပဵၼ် emotional ယွၼ်ႉပိူဝ်ႈႁဝ်းၶဝ်ၼႆႉ ပီႈတီႈယူႇတီႈတႃႈၵုင်ႈၼႆႉ တႃႇတေၶီႇပၢတ်ႉသ်ၵႃးၼႆႉၼေႃႈ ႁဝ်းလႆႈတူၺ်း တၢင်းသၢႆႉတၢင်းၶႂႃ ပိူၼ်ႈတေႁဵတ်းသင်ႁဝ်းၼၼ်ႉၼႃႇၼေႃႈ။ ၽႅဝ်တီႈၼႆႈမႃး ႁဝ်းတိုၵ်ႉၸပ်းၾိင်ႈယၢမ်ႈယူႇၼၼ်ႉၼႃႇၼေႃႈ။ မိူၼ်ၶၢဝ်းယၢမ်းမွၵ်ႈ 12 မူင်းၸိူဝ်းၼႆႉ ၾႆးတေမွတ်ႇႁႃႉၼႆ တိုၵ်ႉႁဝ်းလႆႈ trauma မႃးၼႆႉ ႁဝ်းလူၺ်ႈႁဝ်းဢမ်ႇႁူႉတူဝ်ၼၼ်ႉၼႃႇၼေႃႈ။ ၾႆးမွတ်ႇယဝ်ႉလူးၼၼ်ႉၼႃႇၼေႃႈ။ ႁဝ်းၵေႃႈမၢင်ႉႁဵတ်းသင်လႃႇၼႆ မိူၼ်ၸိူင်ႉ timetable ၸိူဝ်းၼႆႉ ပီႈလႆႈမွတ်ႇပႅတ်ႈမူတ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ မၼ်းတေပဵၼ်လွင်ႈလီၶူဝ်သေတႃႉၵေႃႈ ပီႈ မိူၼ်ၸိူင်ႉဝႃႈ emotional ပဵၼ်မိူၼ်ၸိူင်ႉဝႃႈ ၸႂ် ၼႂ်းၸႂ်ၼႆႉ မၼ်းလီၼၼ်ႉၼႃႇၼေႃႈ။ ဢူဝ်း ဢၼ် ဢၵျွင်းဝႃႈ ႁဝ်းၶဝ်ၼႆႉ ပိူၼ်ႈလႆႈဝႆႉ မိူၼ်ၸိူင်ႉ basic သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၼႃႇ တႃႇတေလႆႈယူႇ လွတ်ႈလွတ်ႈလႅဝ်းလႅဝ်း ပႆႇၵေႃႈ ယူႇၵတ်းၵတ်းယဵၼ်ယဵၼ်ၼႃႇ လႆႈၾႆးလႆႈလမ်ႉ ၵၢင်ၶမ်ႈမႃး တေမႃးႁိူၼ်းၼႆႉ ၵတ်းၵတ်းငၢၼ်းငၢၼ်းၼႆႉ တေဢၢပ်ႇၼမ်ႉၵေႃႈ ၼမ်ႉဢုၼ်ႇၵေႃႈမီးဝႆႉ ပႆႇၵေႃႈ ၼမ်ႉၵေႃႈ ဢမ်ႇလူဝ်ႇသိုဝ်ႉၵိၼ်ၼၼ်ႉၼႃႇၼေႃႈ ထႅပ်ႉ ပိုတ်ႇၵိၼ်လႆႈၵမ်းသိုဝ်ႈ ႁဝ်းဢမ်ႇလူဝ်ႇသိုဝ်ႉဢီႈတၢၼ်ႇ ၸိူဝ်းၼႆႉၼႆႉၼႆႉ မၼ်းတေဢမ်ႇပဵၼ်လွင်ႈၶိုၵ်ႉၶၢႆး တွၼ်ႈတႃႇၵူၼ်းဢၼ်လႆႈၵႂႃႇၼွၵ်ႈမိူင်းၸိူဝ်းၼၼ်ႉယဝ်ႉသေတႃႉၵေႃႈ တွၼ်ႈတႃႇ မိူၼ်ၸိူင်ႉႁဝ်းၶဝ်ၼၼ်ႉၼႃႇ ပေႃႈမႄႈၼႃႈ လုၵ်ႈလၢင်းဢၼ်ယူႇ မိူၼ်ၸိူင်ႉ တီႈၼႂ်းဝၢၼ်ႈၼၼ်ႉၼႃႇ လုၵ်ႉၼမ်ႉၶမ်းမႃးၼႆႉ မၼ်းပဵၼ်လီဢၢမ်းၼၼ်ႉၼႃႇ ပႆႇၵေႃႈလီ ႁဝ်းၵေႃႈ ၵျေႃႇၸႂ်ၸွမ်းပိူၼ်ႈၼၼ်ႉၼႃႇၼေႃႈ။ ဢေႃႈ ဝၢၼ်ႈမိူင်းပိူၼ်ႈၼႆႉ ပိူၼ်ႈလွတ်ႈလႅဝ်း ပႆႇဢဝ် ပိူၼ်ႈလီယူႇၵၼ်ၼႆ ႁဝ်းၶဝ်ၼႆႉသမ်ႉ မိူဝ်ႈလႂ်ၵေႃႈ ပၼ်ႇတူင်ႇယူႇတီႈၼႂ်း conflict ၶွင်မိူင်းႁဝ်းၼၼ်ႉၼႃႇၼေႃႈ။ feeling ဢၼ်ၼႆႉၼၼ်ႉၼႃႇၼေႃႈ သၢမ်ဢၼ်ၼႆႉ ပီႈဝူၼ်ႉဝႃႈ ပီႈဢမ်ႇလိုမ်းသေပွၵ်ႈၼၼ်ႉၼႃႇၼေႃႈ လႆႈမႃးႁဵၼ်း Australia Awards ၼႆႉ။ လွင်ႈယၢပ်ႇၽိုတ်ႇၼႂ်းၵၢၼ်သွၼ်ၵၢၼ်ႁဵၼ်းႁႃႉ ဢမ်ႇၼၼ်ၵေႃႈ လွင်ႈယူႇလွင်ႈသဝ်းၸိူဝ်းၼႆႉႁႃႉ ၼႆ ၸွင်ႇတေမီးၸိူင်ႉႁိုဝ်ၽွင်ႈၶႃႈ။ ၵေႃႈမီးတၢင်းလီၵေႃႈ မၼ်းတေမီးၼၼ်ႉၼႃႇ တၢင်းတုၵ်ႉတႄႉၵေႃႈ တီႈဢွၼ်တၢင်းသုတ်းတႄႉၵေႃႈ ပဵၼ် academic ၼၼ်ႉၼႃႇၼေႃႈ requirement ၶွင် academic ၶဝ်ၼႆႉ မၼ်းသုင်ၼၼ်ႉၼႃႇၼေႃႈ ၵၢၼ်တႅမ်ႈၼႆႉ မိူဝ်ႈၵႆႈပီႈဝႃႈၵႂႃႇၼေႃႈ မၼ်းမီးသင်တီႈၼႂ်းႁူဝ် ပွင်ႇသင်ၼႆ မႃးတႅမ်ႈၼႆ မၼ်းလႆႈၼၼ်ႉၼႃႇ ႁဝ်းတႅမ်ႈၼႆႉ ၶဝ်မီး word limit မၼ်းၼၼ်ႉၼႃႇၼေႃႈ ပေႃးယဝ်ႉၵေႃႈ structure ၶွင်မၼ်းၸိူဝ်းၼႆႉၼႆႉ ႁဝ်းလႆႈ တႄႇလိပ်ႈႁဵၼ်းၶိုၼ်းၼႃႇ တွင်ႈပီၼႆႉ ပီႁဵၼ်းမႃးႁိုင်ၼႃႇ ၵႂႃႇႁဵၼ်းတၢင်းၼွၵ်ႈမႃး ၸိူဝ်းၼႆႉၵေႃႈ ပဵၼ်သေတႃႉၵေႃႈ သိတ်ႉသတႅမ်ႇတီႈၼႆႈၼႆႉ မၼ်းတိူဝ်းပဵၼ် ဢၶႅတ်ႉတမိၵ်ႉ ရၢႆႉထိင်းသတၢႆႇ ၼၼ်ႉၼႃႇၼေႃႈ။ ၵူႈဢၼ်ဢၼ်ၼႆႉ သပ်ႉၸႅၵ်ႉ ဢၼ်ႁဝ်းႁဵၼ်းၼႆႉ ႁဝ်းတေလႆႈၶိုၼ်းမႄးတႅမ်ႈတၢင်ႇၼႄ တၢင်းႁၼ်ထိုင်ႁဝ်းၼၼ်ႉၼႃႇၼေႃႈ။ ပေႃးယဝ်ႉ ႁဝ်းလႆႈႁဵၼ်းဢီႈသင်မႃး ပေႃးယဝ်ႉၵေႃႈ မၼ်းလီတေႃႇၼႃႈႁဝ်းဢီႈသင်ၽွင်ႈ ပေႃးႁဝ်းမႃး ထီႇဢူဝ်ႇရီႇ ဢၼ်ႁဝ်းႁဵၼ်းၼႆႉ ၸိူဝ်းၼၼ်ႉၼၼ်ႉ မၼ်းၶဝ်ႈတၢင်းတိုဝ်းတေႃႇၼႃႈႁဝ်းယူႇဝႃႈ ဢမ်ႇၶဝ်ႈတၢင်းတိုဝ်းၸိူင်ႉႁိုဝ်ၼၼ်ႉၼႃႇ ႁဝ်းတေဢဝ် မိူၼ်ၸိူင်ႉဝႃႈ ၾႅၵ်ႉ ၸိူင်ႉႁိုဝ်လႄႈ ၶိုၼ်းမႄးမႃး ပႅၵ်ႉဢပ်ႉ ၼၼ်ႉၼႃႇၼေႃႈ။ ၸိူဝ်းၼၼ်ႉၼႆႉ လႆႈႁဵၼ်းႁႅင်းတႄႉတႄႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၶၢၼ်ႉလူလိၵ်ႈသေတႃႉၵေႃႈၼႆႉ လႆႈလူလိၵ်ႈၼၼ်ႉၼႃႇၼေႃႈ။ လႆႈလူလိၵ်ႈ ယွၼ်ႉပိူဝ်ႈဝႃႈ ပေႃးဢမ်ႇလူၼႆ ႁဝ်းဢမ်ႇၸၢင်ႈတႅမ်ႈဢီႈသင်ၼၼ်ႉၼႃႇၼႃႇ။ လိူဝ်သေ ဢသႅတ်ႉသမႅၼ်ႉယဝ်ႉ ၶိုၼ်းမီးထႅင်ႈၵွၼ်ႇ မိူၼ်ၸိူင်ႉဝႃႈ တႃႇႁဝ်းတေႁဵတ်း တိတ်ႉသၵတ်ႉသျိၼ်ႇၼႃႇ ၵူႈမဵဝ်းမဵဝ်းၼႆႉ ရီႇၾလႅၵ်ႉသျိၼ်ႇၼႃႇၼႆႉ ၵၢၼ်တႅမ်ႈ ယွၼ်ႉပိူဝ်ႈၼၼ်ၼေႃႈ မိူဝ်ႈၵႆႈၼၼ်ႉ ၶဝ်ႁဵတ်းသင်လႄႈ လူဝ်ႇ IELTS 6 ၼႆ ၵေႃႈတေလႆႈတႅမ်ႈလိၵ်ႈ တင်းဝၼ်းတင်းဝၼ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉပဵၼ် လွင်ႈသဵင်ႈတႃႉ တွၼ်ႈၼႃႈသုၼ်ႇတူဝ်ပီၼၼ်ႉၼႃႇၼေႃႈ။ ၸိူဝ်းဢၼ်ပိူၼ်ႈ မိူၼ်ၸိူင်ႉဝႃႈ ပေႃးႁူႉယဝ်ႉ တေႁဵတ်းတႅမ်ႈ ဢၶႅတ်ႉတမိၵ်ႉ ရၢႆႉတိင်း မိူင်းလႂ်မိူင်းၼၼ်ႉၼႆႉၵေႃႈ တေဢမ်ႇပေႃးယၢပ်ႇယူႇၼၼ်ႉၼႃႇၼေႃႈ။ ဢေႃႈ မိူၼ်ၸိူင်ႉ ၶၢဝ်းယၢမ်းမၼ်းဝႃႈ လွင်ႈယူႇလွင်ႈၵိၼ်ၼႆႉၵေႃႈ တေပိူင်ႈၵၼ်တင်းမိူင်းႁဝ်းဢိတ်းဢိတ်းလႄႈ ၸိူင်ႉၼႆၶႃႈလူး ၸွင်ႇမီးဢၼ်ယၢပ်ႇဢိတ်းဢွတ်းၸိူင်ႉႁိုဝ်ဢေႃႈ။ ၸိူင်ႉၼႆတႄႉၵေႃႈ ပီႈဢမ်ႇဝူၼ်ႉဝႃႈ မၼ်းယၢပ်ႇၸိူင်ႉႁိုဝ်တႄႉၵွၼ်ႇၼၼ်ႉၼႃႇၼေႃႈ။ တီႈၼႆႈၼႆႉ ယွၼ်ႉပိူဝ်ႈဝႃႈ တၢင်းလီၶွင် scholarship award ၵေႃႈပႃးၼၼ်ႉၼႃႇၼေႃႈ ၶဝ်မီးပၢင်ၽိုၵ်းပၼ်လုၵ်ႈႁဵၼ်း ဢၼ်မႃးၵူႈမိူင်းမိူင်းၸိူဝ်းၼႆႉ ပေႃးယဝ်ႉၵေႃႈမီး student support team ၼၼ်ႉၼႃႇၼေႃႈ ဢၼ်တၢင်းလူဝ်ႇၶွင်လုၵ်ႈႁဵၼ်း ၵူႈဢၼ်ၼႆႉၼႆႉ ၶဝ်မီး ထိမ်းဢၼ်ၸွႆႈထႅမ်ပၼ်ၼၼ်ႉၼႃႇၼေႃႈ။ ပေႃးဝႃႈမႃးမိူင်းတီႈၼႆႈယဝ်ႉၼႆ ႁဝ်းတေၸၢင်ႈထူပ်းၸိူင်ႉၽွင်ႈ မိူၼ် တူဝ်ယၢင်ႇမၼ်း culture shock ၸိူဝ်းၼႆႉ သင်သင်ၸိူဝ်းၼႆႉ ၶဝ်ပေႃးမီး workshop ၸိူဝ်းၼႆႉ ပၼ်ဝႆႉယဝ်ႉၼၼ်ႉၼႃႇၼေႃႈ။ မၼ်းတႄႉၵေႃႈဢမ်ႇယၢပ်ႇ ဢၼ်ယၢပ်ႇၼႆႉၵေႃႈ မၼ်းပဵၼ်လိၵ်ႈၵူၺ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်တီႈလႆႈသူးၵၢၼ်ႁဵၼ်းႁေ ၵႂႃႇႁဵၼ်းဝႆႉၸိူဝ်းၼႆႉၶႃႈလူး ၵမ်ႈၼမ်တေပဵၼ်ၵူၼ်းမိူင်းလႂ်ၶႃႈၼေႃႈ မိူၼ်ၸိူင်ႉ ၵူၼ်းမိူင်းမၢၼ်ႈ ယဝ်ႉၵေႃႈ ၵူၼ်းၼုမ်ႇတႆးႁဝ်းၸိူဝ်းၼႆႉ ၸွင်ႇမီးဝႆႉၼမ်ၶႃႈႁိုဝ်။ မိူင်းၼႆႉၵေႃႈ ၶဝ်ပၼ်ၼႆႉ ၶဝ်ႁွင်ႉ Asia Pacific Region ၼၼ်ႉၼႃႇၼေႃႈ ၵူၼ်းတီႈဢႃႇသျႃႇၼၼ်ႉၼႃႇၼေႃႈ တေပႃးႁဝ်းပဵၼ်ပႃးၼႂ်း Southeast Asia ၼၼ်ႉၼႃႇၼေႃႈ ပႆႇဢဝ်ၵေႃႈ South Asia တေပဵၼ်မိူၼ်ၸိူင်ႉ ဢႃႇၾရိၵႃႇၸိူဝ်းၼႆႉမႃး ပႆႇဢဝ်ၵေႃႈ Pacific Region ၼႆႉပဵၼ်မိူၼ် ၶဝ်ႁွင်ႉ PPNG ၼၼ်ႉၼႃႇ Fiji ၼၼ်ႉၼႃႇၼေႃႈ Fiji ၸိူဝ်းၼႆႉၼၼ်ႉၼႃႇ တီႈ South Asia ၵေႃႈတေမီးမိူၼ် Sri Lanka ၸိူဝ်းၼႆႉၶႃႈ Nepal ၸိူဝ်းၼႆႉၶႃႈ ၼၼ်ႉၼႃႇၼေႃႈ Bangladesh ၸိူဝ်းၼႆႉဢႃႇ တေမႃးၼၼ်ႉၼႃႇၼေႃႈ ပႆႇဢဝ်ၵေႃႈမိူၼ် Indonesia ၼေႃႈ Philippines ၶဝ် ပႆႇဢဝ် Laos ၸိူဝ်းၼႆႉၼၼ်ႉၼႃႇၼေႃႈ ၵမ်ႈပႃႈၼမ်တႄႉၵေႃႈပဵၼ် Indonesia ၼၼ်ႉၼႃႇ ယွၼ်ႉပိူဝ်ႈဝႃႈ ၵၢၼ်မိူင်းဢၼ်ၶဝ်ၵပ်းသိုပ်ႇတိတ်းတေႃႇၵၼ်ၼႆႉ တင်းဢၼ်ၶဝ်ႁဵတ်းၵၢၼ်ၸိူဝ်းၼႆႉၼႆႉ လုၵ်ႈဢွၼ်ႇ Indonesia တႄႉၵေႃႈ တိူဝ်းၼမ်ၼၼ်ႉၼႃႇ ပေႃးပဵၼ်တွၼ်ႈမိူင်းမၢၼ်ႈတႄႉၵေႃႈ ၵူဝ်ႇတႃႇဢၼ်မိူဝ်ႈပီၶဝ်ၼႆႉ လႆႈၼၼ်ႉၼႆႉၵေႃႈ 25 ၵေႃႉၼၼ်ႉၼႃႇၼေႃႈ တွၼ်ႈတႃႇမိူင်းမၢၼ်ႈ မိူဝ်ႈပီလႆႈၼႆႉ 25 ၵေႃႉ တေဢမ်ႇတဵမ်ယူႇ ဢႃႇတေ ၵူၺ်းၵႃႈ ဝၢႆးသေပီၶဝ်ယဝ်ႉၼႆႉ ၶိုၼ်ႈထႅင်ႈၵူဝ်ႇတႃႇမၼ်းၼၼ်ႉၼႃႇၼေႃႈ မိူဝ်ႈပီပူၼ်ႉမႃးၼႆႉ ပီလႆႈၵႂႃႇႁဵတ်း sharing တွၼ်ႈတႃႇ pre departure ဢၼ်ၶဝ်လႆႈဢွၵ်ႇမႃး ဢေႃႉသတြေးလီးယႃးၼႆႉ ၵူၼ်းမိူင်းမၢၼ်ႈၼႆႉ လႆႈ 35 တႆးၼႆႉၼႆႉ ပီႁၼ်ဝႃႈ တေပႃးယူႇၸိုဝ်ႈၼႃႇ ပေႃးဝႃႈၸိုဝ်ႈၼႆႉ ပီတူၺ်းတႄႉၵေႃႈ တေပႃးၼိုင်ႈၵေႃႉသွင်ၵေႃႉၼၼ်ႉၼႃႇ။ ပေႃးဢဝ်ဝႃႈသိုဝ်ႈသိုဝ်ႈလႄႈ ၵမ်ႈၼမ်တႄႉ မၼ်းတေပဵၼ် ၸၢဝ်းၶိူဝ်းမၢၼ်ႈၼႆႉ ၵမ်ႈၼမ်ၼႃႇ။ ပေႃးႁဝ်းတူၺ်းၼႂ်း scholarship ဢၼ်လႂ်ၵေႃႈယဝ်ႉ မၼ်းမိူၼ်ၸိူင်ႉၼင်ႇဝႃႈ ယၢင်ႇၵုင်ႇႁႃႉ မၼ်းတလေး ၸိူဝ်းၼႆႉႁႃႉၼႆ မိူဝ်ႈလႂ်တေႃႇမိူဝ်ႈလႂ်ၵေႃႈ မၼ်းပဵၼ်ဢွင်ႈတီႈဢၼ်သုၼ်ၵၢင်ၶွင်ပၢႆးပိင်ႇၺႃႇ ယဝ်ႉၵေႃႈ ပၢတ်ႉၸႅတ်ႉ ၸိူဝ်းၼႆႉၼႆၵေႃႈ လူင်းတီႈၼၼ်ႈမၼ်းၼမ် ယဝ်ႉၵေႃႈ ၵၢၼ်ႁုၼ်ႈမုၼ်းၵူႈမဵဝ်း မႃးတင်းသၢႆထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉ မိူၼ်ၸိူင်ႉၵၢၼ်သူးၵၢၼ်ႁဵၼ်း ၸိူဝ်းၼႆႉၼႆ ၵွပ်ႈပိူဝ်ႈဝႃႈ မၼ်းလူဝ်ႇၸႂ်ႉဢိၼ်ႇထႃႇၼႅတ်ႉဝႃႈ လူဝ်ႇၸႂ်ႉၾႆးဝႃႈ ၸိူဝ်းၼႆႉၼႃႇ မိူဝ်ႈပူၼ်ႉမႃး ၸိူဝ်းၼႆႉၼႆ ၵမ်းၼႆႉ ၶဝ်ၸိူဝ်းၼႆႉ ၶဝ်လႆႈဝႆးသေႁဝ်းဢႃႈ ယဝ်ႉၵေႃႈ ငဝ်ႈမိူင်းၶွင်မိူင်းႁူမ်ႈတုမ်ၼၼ်ႉၵေႃႈ ၵႂႃႇမီးယွမ်းတၢင်းပွတ်းတႂ်ႈ ၸိူဝ်းၼႆႉၼၼ်ႉၼႃႇ။ ၵွပ်ႈၼၼ်ၼႆ ၸၢဝ်းၶိူဝ်းမၢၼ်ႈၼႆႉ တေႁၼ်တိူဝ်းလႆႈၼမ်သေ တၢင်ႇၸၢဝ်းၶိူဝ်းၼႆႉ တင်းၼမ် သၵေႃးလႃႇသျိပ်ႉ တီႈလႂ်ၵေႃႈယဝ်ႉ တီႈဢၼ်ၶၢၼ်ယၢမ်ႈလႆႈမႃးၼၼ်ႉၵေႃႈယဝ်ႉၼႃႇ။ ပေႃးၵႂႃႇတူၺ်းတူၺ်း လိတ်ႉမၼ်းလူင်းမႃး ၸိူဝ်းၼႆႉၼႆ ပဵၼ်တၢင်ႇၸၢဝ်းၶိူဝ်းၼႆႉ မၼ်းၼမ် ပဵၼ်ၸၢဝ်းၶိူဝ်းမၢၼ်ႈၼႆႉ ၼမ်သေတၢင်ႇၸၢဝ်းၶိူဝ်း။ မိူၼ်ၼင်ႇဝႃႈ တႆးၵေႃႈ ၼႆႉပႃးၼိုင်ႈၵေႃႉ မၢင်ပီၵေႃႈ ပႃးႁႂ်ႈၼႆၵေႃႈမီးၼၼ်ႉၼႃႇ။ ၼႆႉၵေႃႈ ပေႃးပဵၼ်မၢၼ်ႈၼႆႉ ပႃးၵူႈပီဢႃႈ ၵႂႃႇတူၺ်းတူၺ်းလႃႈ ဝႃႈဢၼ်လႂ်ၵေႃႈယဝ်ႉ ၵႂႃႇႁႃတူၺ်းၼႃႇ။ တွၼ်ႈၼၼ်ႉ မိူဝ်ႈပူၼ်ႉမႃး ၶဝ်ဝႃႈ Chevening Scholarship ၼႆဝႃႈ ၵမ်းၼႆႉ ပေႃးႁဝ်းႁႃတူၺ်း မိူၼ်ၸိူင်ႉၼင်ႇဝႃႈ ဢၼ်တီႈဢင်းၵိတ်ႉၼႃႇ တႃႇတေၶိုၼ်ႈတီႈဢင်းၵိတ်ႉၼႆႉၵေႃႈ ဢၼ်လႆႈၸိူဝ်းၼႆႉၼႆႉ ပေႃးၶိုၼ်းၵႂႃႇတူၺ်းတူၺ်းၼႆႉ ၵမ်ႈၼမ်ၼႆႉ ပဵၼ်ၸၢဝ်းၶိူဝ်း ဢၼ်ပဵၼ်မၢၼ်ႈၼၼ်ႉၼႃႇၼေႃႈ ၶဝ်မီးၸိူဝ်းယၢင်ႇၵုင်ႇၸိူဝ်းၼႆႉႁႃႉ လႄႈၵေႃႈ မၼ်းတလေး ယၢင်ႇၵုင်ႇၼႆႉ ၵမ်ႈၼမ် ၶဝ်တိုတ်ႉတၢဝ်းလႆႈၼၼ်ႉၼႃႇၼေႃႈ။ မၼ်းမီးတီႈၼၼ်ႈဝႆႉ မၼ်းပဵၼ်မိူင်းၵႃႉၶၢႆ ဢိၼ်ႇထႃႇၼႅတ်ႉၵေႃႈ မီးသေႇသေႇ ၾႆးၵေႃႈၸၢင်ႈ ပေႃးဝႃႈဢမ်ႇလႆႈၾႆးသေတႃႉၵေႃႈ မိူၼ်ၸိူင်ႉဝႃႈ လၢႆးၾူၼ်းၸိူဝ်းၼႆႉ မၼ်းလႆႈ ပေႃးၶဝ်ၶုၵ်းၸၢၵ်ႈၾႆးဢိတ်းၵေႃႈ ၶဝ်ၵေႃႈ ပေႃးတိုဝ်းလႆႈလူးၼေႃႈ။ ပေႃးပဵၼ်ၸွမ်းသၢႆလႅၼ်လိၼ်ၸိူဝ်းၼႆႉ မၼ်းပဵၼ် ၶွၼ်ႇၾလိၵ်ႉၸူၼ်းၼႆ ပိူၼ်ႈၵေႃႈတင်ႈၸႂ်တတ်း သူဝ်ႇသျႄႇမီႇတီႇယႃႇဝႃႈ တတ်းလၢႆးၾူၼ်းဝႃႈ ၸိူဝ်းၼႆႉၼႃႇၼႃႇ။ မၼ်းပဵၼ်ၼၼ်ၼႆၵေႃႈ ႁဝ်းၵေႃႈ တိုတ်ႉတၢဝ်းလႆႈ ၶေႃႈမုၼ်းၶၢဝ်ႇသၢၼ်သင်ၼႆ ႁဝ်းၵေႃႈဢမ်ႇၸၢင်ႈတၢင်ႇ ၸၢင်ႈႁၢင်ႈႁႅၼ်း မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ၸိူဝ်းၼႆႉၵေႃႈ မၼ်းမႃးပဵၼ်လွင်ႈၶွင်ႉၶမ်တေႃႇၼႃႇ။ ၵေႃႈၶႃႈ ၶႂ်ႈၵမ်ႉထႅမ် ဢၼ်ပီႈႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉ ဢၼ်ဝႃႈႁဝ်းၵႂႃႇၽႅဝ်တီႈၼၼ်ႈႁေ ယဝ်ႉၵေႃႈ လႆႈၸိမ်းတူၺ်းၼမ်ႉလႅမ်ႈလွင်ႈၶိုၼ်ႈယႂ်ႇၼၼ်ႉၼႃႇၼေႃႈ။ ၵမ်းၼႆႉၼႆႉ ႁဝ်းၶိုၼ်းမႃးတူၺ်းၶိုၼ်းမိူင်းႁဝ်းၼႆႉ ႁဝ်းတိုၵ်ႉတိုၵ်ႉၼႆႉ တိုၵ်ႉမႃးတိုၵ်းတေႃးၵၼ် ၵဝ်ႁႅမ်မိူဝ်းတၢႆ မိူဝ်းႁႅမ်ၵဝ်တၢႆ မိူဝ်းၾွင်ႉမိူင်းပိူၼ်ႈ မၼ်းၶိုၼ်ႈယႂ်ႇယဝ်ႉၼၼ်ႉၼႃႇၼေႃႈ။ ဢၼ်ၶၼ် လွင်ႈၶုၺ်းႁၼ်ဢၼ်ၼၼ်ႉတႄႉတႄႉၼႆႉ လွင်ႈယႂ်ႇတႄႉၼႃႇ တွၼ်ႈတႃႇၵူၼ်းတီႈႁဵတ်းၵၢၼ်ႁုၼ်ႈမုၼ်းၵၢၼ်ၵူၼ်းတင်းၼမ်။ ၵွပ်ႈပိူဝ်ႈသင်ၼႆ ႁဝ်းၵႂႃႇႁၼ်ၸိူင်ႉၼၼ်ၼႆ ႁဵတ်းသင်ၼႆ မိူင်းႁဝ်းၼႆႉ သမ်ႉတိုၵ်ႉလူဝ်ႇလႆႈ ပၢႆႈၼႂ်းၸွၵ်းမၢၵ်ႇႁိၼ် ၵမ်းမၢၵ်ႇၵွင်ႈမႃး ၵမ်းမၢၵ်ႇတႅၵ်ႇမႃးၼၼ်ႉၼေႃႈ တၢႆၵေႃႈတၢႆလၢႆလၢႆၵၼ်ၼၼ်ႉၼႃႇၼေႃႈ။ မိူဝ်ႈၽွင်းမၼ်းပဵၼ် မၼ်းငဝ်းလၢႆးႁဝ်း မၼ်းပဵၼ်ၸိူင်ႉၼၼ် ငဝ်းလၢႆးၶွင်မိူင်းပိူၼ်ႈၼႆႉသမ်ႉ ၵႂႃႇသိုဝ်ႈတႃမႃးသိုဝ်ႈတိၼ် ႁဝ်းၵႂႃႇႁင်းၵူၺ်းၵေႃႈ လွတ်ႈၽေးလွင်ႈႁူမ်ႇလူမ်ႈၼၼ်ႉၼႃႇၼေႃႈ။ လွင်ႈႁူမ်ႇလူမ်ႈ ဝႃႈၼႂ်းၵၢၼ် လွင်ႈဢသၢၵ်ႈၼၼ်ႉၼႃႇ ဢၼ်ၼႆႉပဵၼ် မၼ်းပဵၼ် ပေႇသိၵ်ႉ ၶွင် ႁိဝ်းမႅၼ်ႇရၢႆႉ ၶွင်ၼၼ်ႉၼႃႇၼေႃႈ။ ၵမ်းၼႆႉ မိူၼ်ၼင်ႇမိူင်းႁဝ်းၼႆႉၼႆႉ တေႃႈၼင်ႇဝႃႈ တႃႇတေမီးဢသၢၵ်ႈယူႇၵူၺ်း ႁဝ်းတေမီးသုၼ်ႇၼၼ်ႉၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ၸင်ႇၸူးဝႃႈ ၵၢၼ်ႁဝ်းၵႂႃႇႁဵၼ်းတၢင်ႇတီႈတၢင်ႇမိူင်းၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈႁဝ်းလႆႈတူဝ်ထူပ်းၸိူဝ်းၼႆႉႁေ ႁဝ်းၸၢင်ႈတေမီးႁႅင်းၸႂ် တႃႇတေလႆႈႁဵတ်းႁိုဝ် မႃးႁုၼ်ႈမုၼ်းမိူင်းႁဝ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ မၼ်းလီတႄႉတႄႉၼႃႇ တူဝ်ထူပ်းၸိူဝ်းၼၼ်ႉ ၶႃႈၵေႃႈႁၼ်ထိုင်ၸွမ်းၸိူဝ်းၼၼ်ႉ။ မိူၼ်ၸိူင်ႉမိူင်းႁဝ်းၵေႃႈ ပၢႆးပိင်ႇၺႃႇတႄႉၵေႃႈ လႆႈႁၼ်ၵၼ်မႃးယူႇၶႃႈၼေႃႈ မၼ်းၵေႃႈဢမ်ႇပေႃးၶႅမ်ႉ ယဝ်ႉၵေႃႈ ဢၼ်မႃးတိူဝ်ႉႁႅင်းၼႃႇၼႆႉၵေႃႈ တေပဵၼ် မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ႁေ ယဝ်ႉၵေႃႈ ဝၢႆးသိုၵ်းယိုတ်းမိူင်းၼႆႉၶႃႈၼေႃႈ လုၵ်ႈဢွၼ်ႇမၢင်ၸိူဝ်းၵေႃႈ ဢမ်ႇလႆႈၶိုၼ်ႈႁူင်းႁဵၼ်း ဢသၢၵ်ႈၵေႃႈယႂ်ႇၵႂႃႇလၢႆလၢႆ မၢင်ၸိူဝ်းၵေႃႈ တေမႃးၶိုၼ်းၶိုၼ်းၼႆၵေႃႈ ၸိူင်ႉဝႃႈ ပႃးၸႂ်ဢဝ် ၶႂ်ႈႁဵတ်းၵၢၼ်ႁႃငိုၼ်းၵူၺ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ တေပဵၼ်ၼၼ်မႃး မၼ်းမီးလွင်ႈယၢပ်ႇၽိုတ်ႇလၢႆဢၼ်လၢႆလွင်ႈ ၵွပ်ႈၼၼ်လႄႈ ယူႇတီႈပီႈၶဝ်ၶႃႈလူး ၶႂ်ႈတိုၵ်းသူၼ်းႁႂ်ႈပၼ်ႁႅင်းၸႂ်ၵူၼ်းၼုမ်ႇလုၵ်ႈဢွၼ်ႇၸိူဝ်းၼႆႉ ၸိူင်ႉႁိုဝ်ၽွင်ႈၼႆဢေႃႈ။ ပီႈၵေႃႈၼႆႉ ၵႆႉႁဝ်းယၢမ်ႈႁဵတ်းၵၢၼ်တီႈၼႂ်းပၢႆးပိင်ႇၺႃႇမႃးၼၼ်ႉၼႃႇၼေႃႈ ၵေႃႈႁၼ်ထိုင် ပႆႇၵေႃႈၶေႃးၶူမ်ၸွမ်းၼၼ်ႉၼႃႇၼေႃႈ လုၵ်ႈဢွၼ်ႇတႆးႁဝ်းၼႆႉ ပႆႇၵေႃႈ ၵႆႉထၢမ်ၶၢဝ်ႇထၢမ်ငၢဝ်းယူႇတႃႇသေႇၼၼ်ႉၼႃႇၼေႃႈ တီႈပိုၼ်ႉတီႈႁဝ်းၼႆႉ ပဵၼ်ဢီႈသင်ဝႆႉၽွင်ႈၼၼ်ႉၼႃႇၼေႃႈ လုၵ်ႈဢွၼ်ႇၼႆႉ ၵႂႃႇႁဵတ်းသင်ၽွင်ႈၼႆ ႁဝ်းၶတ်းၸႂ်မိူၼ်ၸိူင်ႉဝႃႈ ပၼ်ႁႅင်းၶႂ်ႈၶဝ်ႁဵၼ်းၼၼ်ႉၼႃႇ လၢႆးလႂ်ၵေႃႈယဝ်ႉၼႆ မိူဝ်ႈၵႆႈႁဝ်းလၢတ်ႈဝႃႈၼၼ်ႉၼႃႇ လွင်ႈယူႇလွင်ႈၵိၼ်ၸိူဝ်းၼႆႉ မၼ်းဢမ်ႇၵုမ်ႇထူၼ်ႈမႃးႁိုဝ် ပႆႇဝႃႈ တိုဝ်ႉတၢင်းဢၼ်တေႁဵၼ်းၼႆႉ မၼ်းဢမ်ႇလွတ်ႈၽေးၼၼ်ႉၼႃႇၼေႃႈ တႃႇတေႁဵၼ်းၼႆႉ ဢမ်ႇပဵၼ်လႆႈၼၼ်ႉၼႃႇၼေႃႈ မီးၶၢဝ်းယၢမ်း ပႆႇဝႃႈ ဢမ်ႇလွတ်ႈၽေးၸိူဝ်းၼႆႉၼႆႉၵေႃႈ မၼ်းၵေႃႈယၢပ်ႇတႄႉတႄႉၼၼ်ႉၼႃႇၼေႃႈ မိူၼ်ႁဝ်းၶဝ်ၸိူဝ်းၼႆႉၼႆႉ ယဝ်ႉႁဵၼ်းမႃးၼႆႉ မိူဝ်ႈၵၢပ်ႈႁဝ်းႁဵၼ်းၼႆႉၼႆႉ မၼ်းမီးလွင်ႈသုၵ်ႉသၵ်ႉၶွင်ႉၶမ်ၵႃႈၼႆႉၼၼ်ႉၼႃႇ ဝႃႈသိုဝ်ႈသိုဝ်ႈ ဢူႈမႄႈၵေႃႈ ဢမ်ႇပႆႇလႆႈမႆႈၸႂ်ဝႃႈ တေလႆႈသူင်ႇဢွၼ်ႇႁဝ်းၵႂႃႇႁဵၼ်းတီႈလႂ် ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းၼႆႉ မၼ်းတိုၵ်ႉၵတ်းယဵၼ် ၵတ်းယဵၼ် တေဢမ်ႇဝႃႈ တေဝႃႈႁိုဝ် တိုၵ်ႉလွတ်ႈၽေးၼၼ်ႉၼႃႇၼေႃႈ လုၵ်ႈဢွၼ်ႇၼႆႉ တႃႇတေၵႂႃႇၸွမ်းတၢင်းၼႆႉ ၵႂႃႇႁဵၼ်းၼႆႉ ပွၵ်ႈမႃးႁိူၼ်းၼႆႉ ဢမ်ႇလႆႈမႆႈၸႂ်ၵႃႈၼၼ်ႉၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝၢၼ်ႈမိူင်းတေႃႈလဵဝ်ၼႆႉ မၼ်းၸႂ်ႈၵႄႈမိူင်းႁဝ်းၵူႈတီႈတီႈၼႆႉ မၼ်းသူႇၸူးလွင်ႈႁၢႆႉႁႅင်းမႃးၼၼ်ႉၼႃႇၼေႃႈ။ ႁဝ်းဢမ်ႇလႆႈတင်ႈၸႂ်ၵေႃႈယဝ်ႉ ဢၼ်ပိူၼ်ႈႁဵတ်းမႃးၸိူဝ်းၼၼ်ႉၵေႃႈ မၼ်းမႃးတုမ်ႉယွၼ်ႈႁဝ်းၼၼ်ႉၼႃႇၼေႃႈ။ မၼ်း ၼိုင်ႈၼႆႉၵေႃႈ ပီႈဝူၼ်ႉဝႃႈ ဢူႈမႄႈၼႆႉ တေလႆႈပၼ်ႁႅင်းလုၵ်ႈဢွၼ်ႇၼၼ်ႉၼႃႇၼေႃႈ။ ႁဵၼ်းသွၼ်ပိင်ႇၺႃႇ ဢမ်ႇၸႂ်ႈလၢႆးလႂ်ၵေႃႈယဝ်ႉၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ တေလႆႈႁဵၼ်း ၵူႈၵေႃႉယဝ်ႉၸၼ်ႉ 10 ပႆႇယဝ်ႉၵေႃႈ ၵႂႃႇၶိုၼ်ႈၸၼ်ႉၸွမ် လၢႆးဢၼ်ႁဝ်းႁဵတ်းလၢႆးၵဝ်ႇၵဝ်ႇၸိူဝ်းၼၼ်ႉ မၼ်းတေပဵၼ်မႃးယၢပ်ႇသေတႃႉၵေႃႈၼၼ်ႉၼႃႇၼေႃႈ။ ဢိင်ၼိူဝ်ဢသၢၵ်ႈလုၵ်ႈႁဝ်း ႁဝ်းထုၵ်ႇလီႁႂ်ႈၶဝ်ႁဵၼ်းႁူႉဢီႈသင်ၽွင်ႈၼၼ်ႉၼႃႇၼေႃႈ။ ၵမ်ႇၽႃႇၼႆႉ တေႃႈလဵဝ်မၼ်းပဵၼ်ဢီႈသင်ဝႆႉၽွင်ႈ ၵမ်ႇၽႃႇဢမ်ႇလၢတ်ႈသေတႃႉၵေႃႈ မိူၼ်ၸိူင်ႉတူင်ႇဝူင်းႁဝ်းၼႆႉၼႆႉ ယွၼ်ႉပိူဝ်ႈသင်လႄႈ ႁဝ်းပဵၼ်လွင်ႈၶွင်ၶမ်ၸိူဝ်းၼႆႉဝႆႉၽွင်ႈ ၸိူင်ႉႁိုဝ်ၵေႃႈယဝ်ႉၼၼ်ႉၼႃႇၼေႃႈ တီႈသုတ်းမၼ်း ႁဵတ်းႁႂ်ႈလုၵ်ႈဢွၼ်ႇႁဝ်းမေႃလူမေႃတႅမ်ႈၼၼ်ႉၼႃႇၼေႃႈ။ ပႆႇယဝ်ႉၵေႃႈ မေႃလၢတ်ႈၵႂၢမ်းတႆးႁဝ်း ပႆႇယဝ်ႉၵေႃႈ မိူၼ်ၸိူင်ႉပိင်ႇၺႃႇ ဢၼ်ႁဝ်းထုၵ်ႇလီလၢတ်ႈႁဝ်း လုၵ်ႈႁဝ်းၼႆႉ တေႁႂ်ႈယူႇႁႂ်ႈတူဝ်ႁဝ်းလွတ်ႈၽေးၼၼ်ႉၼႃႇၼေႃႈ။ တေႃႈလဵဝ်ၼႆႉ လႆႈၵူဝ်ၼႆႉ မၼ်းၸႂ်ႈၵူၺ်း ၼိုင်ႈမဵဝ်းသွင်မဵဝ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ၶိင်ႇၶၢဝ်းလုၵ်ႈႁဝ်းၵေႃႈ ယႂ်ႇမႃးမွၵ်ႈဢသၢၵ်ႈၵႃႈႁိုဝ်ၼႆႉ မီးလွင်ႈသဵင်ႈတႃႉၸိူဝ်ႉၽွင်ႈၼေႃႈ။ သိုဝ်ႈသိုဝ်ႈမၼ်း ပႆႇလူဝ်ႇလႆႈလီဢၢႆမိူၼ်တၢင်းဢၼ်ၼၼ်ႉၼႃႇ လုၵ်ႈႁဝ်းၼႆႉ လွတ်ႈတႃႁဝ်း ၶဝ်တေၵႂႃႇထူပ်းႁၼ်သင်ၼႆ ႁဝ်းၵေႃႈ ပေႃးႁူႉယဝ်ႉၼၼ်ႉၼႃႇၼေႃႈ ၵေႃႈလႆႈလၢတ်ႈပိုတ်ႇပိုတ်ႇလႅင်းလႅင်းၼၼ်ႉၼႃႇ။ ပီႈဝူၼ်ႉဝႃႈ ဢၼ်ႁဝ်းတေလႆႈလၢတ်ႈတေႃႇလုၵ်ႈဢွၼ်ႇၼၼ်ႉၼႃႇၼေႃႈ ဢူႈမႄႈ ဢမ်ႇၼၼ်ၵေႃႈ ပူႇၼၢႆးယႃႈႁဝ်းၼၼ်ႉၼႃႇၼေႃႈ ပေႃးယဝ်ႉၵေႃႈ ပႃႈၼႃႉဢႃ ၸိူဝ်းၼႆႉ သေႇၾ်တီႇၼႆႉ ဢွၼ်တၢင်းသုတ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ ပိုၼ်ႉတီႈႁဝ်းၼႆႉ မၼ်းပဵၼ်ဝႆႉၸိူင်ႉၼႆလူး ၼၼ်ႉၼႃႇ ႁဝ်းလႆႈၵူဝ်ၵူႈမဵဝ်းၼၼ်ႉၼႃႇၼေႃႈ။ ပေႃးဝႃႈႁၼ်မိူၼ်ၸိူင်ႉဝႃႈ ၵွင်ႈၸိူဝ်းၼႆႉ သင်သင်ၸိူဝ်းၼႆႉ မၼ်းၸႂ်ႈဢၼ်သူၶဝ်လဵၼ်ႈၼၼ်ႉၼေႃႈ ပေႃးယဝ်ႉ ယႃႇပေပၼ်ႁႅင်းလုၵ်ႈႁဝ်း တႃႇတေလဵၼ်ႈၵွင်ႈလဵၼ်ႈၵၢင်ႇ ပေႃးၶဝ်ႁၼ်မိူၼ်ၸိူင်ႉဝႃႈ ပွႆႇလုၵ်ႈႁဝ်း လူထီႇ တူၺ်းၾူၼ်းၼၼ်ႉၼႃႇ ၼၼ်ႉ ပိူၼ်ႈဢွၼ်ၵၼ်ယိုဝ်းၵၼ် ပိုင်ႈပိုင်ႈပၢင်ႈပၢင်ႈၼႆ မၼ်းတၢႆတႄႉၼၼ်ႉၼႃႇ။ ၵူၺ်းၵႃႈ တၢင်းၼွၵ်ႈၼႆႉ ပေႃးဝႃႈႁၼ်ၸိူင်ႉၼႆၼႆႉ တေလႆႈၵႂႃႇႁႂ်ႈလွတ်ႈၽေး တေလႆႈၵႂႃႇမူၵ်ႇဝႆႉတီႈလႂ် တေလႆႈၵႂႃႇသွၼ်ႈဝႆႉတီႈလႂ်ၼၼ်ႉၼႃႇ တေလႆႈႁႃၵူၼ်းလူင် တေလႆႈႁွင်ႉႁႃဢူႈမႄႈ ၼၼ်ႉၵေႃႈ တေလႆႈယူႇယဵၼ်ယဵၼ်ၸိူင်ႉၼႆ တေလႆႈတႄႇသွၼ်လုၵ်ႈႁဝ်းၼၼ်ႉၼႃႇၼေႃႈ။ ၸိူဝ်းပဵၼ်လႆႈၼၼ်ႉၼႃႇၼေႃႈ ၸိူဝ်းပဵၼ်လႆႈငိုၼ်းတႄႉၵေႃႈ တေၶတ်းၸႂ်သူင်ႇလုၵ်ႈတူဝ်ၸဝ်ႈၵဝ်ႇဢွၵ်ႇတၢင်းၼွၵ်ႈၼၼ်ႉၼႃႇၼေႃႈ။ ဢၼ်ၸိူဝ်းၼၼ်ႉၼႆႉၵေႃႈ ႁဝ်းတေဢမ်ႇပေႃးလႆႈမႆႈၸႂ် ၵူၺ်းၵႃႈတေလႆႈမႆႈၸႂ်ထႅင်ႈမဵဝ်းၸမ်ႉၼႆ လွတ်ႈတႃႁဝ်းၵႂႃႇၼႆႉ တေႃႈလဵဝ်ၼႆႉ global issue ၼႆႉ မၼ်းပဵၼ်ၵူႈမဵဝ်း လႆႈငၢႆႈၵူႈမဵဝ်းၼၼ်ႉၼႃႇ ယႃႈဝႃႈသင်ဝႃႈ မိူၼ်ၼွင်ႉၶဝ်ယူႇမိူင်းထႆး ၶႅၼ်းႁၼ်ပေႃးဢမ်ႇလူၼ်ႉတႃၼၼ်ႉၼႃႇၼေႃႈ။ ၸိူဝ်းၼၼ်ႉသမ်ႉ တေလႆႈၶိုၼ်းလၢတ်ႈတေႃႇလုၵ်ႈၶဝ်ထႅင်ႈလၢႆၼၼ်ႉၼႃႇ။ ယွၼ်ႉပိူဝ်ႈၼၼ် ဢိင်ၼိူဝ်တၢင်းလူဝ်ႇလုၵ်ႈႁဝ်းလႄႈ ဢၼ်ႁဝ်းဝႆႉလုၵ်ႈႁဝ်းတီႈလႂ်ၵေႃႈ ဝူၼ်ႉဝႃႈ education ၼႆႉ မၼ်းလႆႈလႅၵ်ႈလၢႆႈဢဝ်ၼၼ်ႉၼႃႇၼေႃႈ။ တေလႆႈသွၼ်လုၵ်ႈႁဝ်း ဢမ်ႇၸႂ်ႈဝႃႈ တေလႆႈသွၼ်ႁႂ်ႈမၼ်းမေႃလူလိၵ်ႈၵူၺ်း ဢမ်ႇၸႂ်ႈ တေလႆႈမီးတၢင်းႁူႉ တႃႇတေၵႅတ်ႇၶႄတူဝ်ၸဝ်ႈၵဝ်ႇဢွၼ်တၢင်းၼၼ်ႉၼႃႇၼေႃႈ။ သွင်ၼႆႉၵေႃႈ မၼ်းတေဢမ်ႇငၢႆႈမိူၼ်မိူဝ်ႈဢွၼ်တၢင်းယဝ်ႉၼၼ်ႉၼႃႇၼေႃႈ။ တေၶိုၼ်ႈႁဵၼ်းတေႃႇထိုင်ၸၼ်ႉ 10 ဢေႃႈ ယဝ်ႉႁဵၼ်းၼႆႉ တေၵႂႃႇၸၼ်ႉၸွမ်ဢေႃႈ ယဝ်ႉၸၼ်ႉၸွမ်ဢေႃႈ တေႁႃၵၢၼ်ဢေႃႈ ၵူႈၵေႃႉၵေႃႉၼႆႉ မၼ်းတေဢမ်ႇတၢဝ်ႉၶိုတ်းလႆႈယဝ်ႉၼၼ်ႉၼႃႇၼေႃႈ။ ဢွၼ်တၢင်းႁဝ်းၵႆႉဢုပ်ႇၵၼ်တီႈၼႂ်းၵၢၼ်ပၢႆးပိၺ်ႇၺႃႇၼႆႉ ႁဝ်းဝႃႈႁႂ်ႈပၼ်ႁႅင်း ပိုၼ်ႉတီႈတူင်ႇၵူၼ်းၼၼ်ႉၼႃႇၼေႃႈ ဢၼ်ပဵၼ် community based education ၼၼ်ႉၼႃႇၼေႃႈ။ ၸိူဝ်းၼၼ်ႉၵေႃႈ ၶဝ်တေလႆႈသႂ်ႇၸႂ်သႂ်ႇႁႅင်းဝႃႈ education ၼႆႉ မၼ်း change ၼၼ်ႉၼႃႇၼေႃႈ မၼ်းလၢႆႈၵႂႃႇယဝ်ႉၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ တႃႇတေသွၼ်ႁႂ်ႈလၢတ်ႈဢင်းၵိတ်ႉၼၼ်ႉၼႃႇ သွၼ်ႁႂ်ႈမေႃႁွင်ႉၵႂၢမ်းသင် ၸိူဝ်းၼႆႉၼႆႉ ၼွၵ်ႈသေၼၼ်ႉၼႃႇ မၼ်းၼမ်မႃးၼၼ်ႉၼႃႇၼေႃႈ မၼ်းၼမ်မႃး တၢင်းႁူႉလူၺ်ႈၼႆႉ ႁဝ်းတေလႆႈၽိူမ်ႉၼႆႉၼႆ ယွၼ်ႉပိူဝ်ႈၼၼ် ၸိူဝ်းၼႆႉၵေႃႈ တေလႆႈ ပီႈဝူၼ်ႉဝႃႈ တေလႆႈသႂ်ႇၸႂ် ၵေႃႈ ၽိူမ်ႉတီႈၼႂ်း ၵၢၼ်ႁဝ်းသွၼ်လုၵ်ႈႁဝ်းၼၼ်ႉၼႃႇ လုၵ်ႈႁဵၼ်းႁဝ်းယဝ်ႉၼၼ်ႉၼႃႇၼေႃႈ။ ပႆႇယဝ်ႉၵေႃႈ ပီႈဝႃႈ မိူၼ်တင်းၵေႃႈ ႁဝ်းၵႆႉဢုပ်ႇၵၼ်ၼၼ်ႉၼႃႇၼေႃႈ ႁဝ်းတေႁႃငိုၼ်းၼႆႉ ၼၼ်ႉၼႃႇၼေႃႈ တေႁဵတ်းတၢင်းလူႇတၢင်းတၢၼ်း ယဝ်ႉၵေႃႈ တေႁဵတ်းတွၼ်ႈတႃႇမိူဝ်းၼႃႈႁဝ်း ၸၢတ်ႈၼႃႈႁဝ်းၼႆႉၵေႃႈ မၼ်းၵေႃႈဢမ်ႇၽိတ်းၼၼ်ႉၼႃႇၼေႃႈ တေလႆႈသိုပ်ႇႁဵတ်းယူႇၼၼ်ႉၼႃႇၼေႃႈ။ ႁဝ်းၵႂႃႇလၢတ်ႈႁူဝ်ယွႆႈမၼ်းဝႃႈ ၶဝ်တေႁဵတ်းတၢင်းလူႇတၢင်းတၢၼ်း ဢိင်ၼိူဝ်ၽႃႇသႃႇၵိူဝ်းယမ်ဢၼ်လႂ်ၵေႃႈယဝ်ႉ ႁဝ်းၵေႃႈမီးႁင်းၽႂ်ႁင်းမၼ်း မၼ်းယူႇၼၼ်ႉၼႃႇ။ ၵူၺ်းၵႃႈ ၼွၵ်ႈသေၼၼ်ႉသမ်ႉၼႆႉ ၶႂ်ႈဝူၼ်ႉဝႃႈၼၼ်ႉၼႃႇၼေႃႈ ၶႂ်ႈတိုၵ်းသူၼ်းၼၼ်ႉၼႃႇၼေႃႈ ႁႂ်ႈဢူႈမႄႈၵူၼ်းတႆးႁဝ်းၼႆႉ သႂ်ႇငိုၼ်းၼၼ်ႉၼႃႇၼေႃႈ သႂ်ႇငိုၼ်းတွၼ်ႈတႃႇ ပၼ်ႁႅင်း community education ၼၼ်ႉၼႃႇၼေႃႈ။ မေႃသွၼ်ၵေႃႈ တေလုၵ်ႉတီႈၼႂ်းႁဝ်းၵူၺ်းၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ တေလႆႈတင်ႈႁူင်းႁဵၼ်းၼႆၵေႃႈ သွၼ်မၼ်းပႆႇပဵၼ်လႆႈၵေႃႈ မိူၼ်ၸိူင်ႉ လုၵ်ႈႁဵၼ်းသီႇႁႃႈၵေႃႉ 10 ၼႆႉ ၽႂ်လႂ်တေဢဝ်ပုၼ်ႈၽွၼ်းသွၼ်ပၼ် မေႃသွၼ်ၵေႃႉလႂ် ႁဝ်းတေလုမ်းလႃးလႆႈ ၵႃႈလႆႈတႄႇၵႂႃႇၼၼ်ႉၼႃႇ မၼ်းတေယၢဝ်း မၼ်းတေယၢပ်ႇ မၼ်းၵေႃႈ မၼ်းတေလႆႈၸႂ်ယၢဝ်းတႄႉတႄႉၼၼ်ႉၼႃႇ လိူဝ်သေဢွၼ်တၢင်း။ ယွၼ်ႉပိူဝ်ႈဝႃႈ လွင်ႈၵွင်ႉၶမ်ၵူၼ်းဢၼ်ၼႆႉ ႁဝ်းဢမ်ႇလႆႈပေႃးၸႂ် ႁဝ်းဢမ်ႇလႆႈၶဝ်ႈၸႂ်ၵေႃႈ ႁဝ်းပိူၼ်ႈမႃးတႄႇတီႈမိူင်းႁဝ်းၼၼ်ႉၼႃႇၼေႃႈ ႁဝ်းၵေႃႈၵႃႈလႆႈယွမ်းႁပ်ႉၼၼ်ႉၼႃႇ ယွမ်းႁပ်ႉ တေဢမ်ႇလႆႈဝႃႈသေတႃႉၵေႃႈ လႆႈၶၢမ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈ ပီႈဝူၼ်ႉဝႃႈ မိူဝ်ႈလႂ်ၵေႃႈယဝ်ႉၼၼ်ႉၼႃႇၼေႃႈ လွင်ႈၶွင်ႉၶမ်ၼႆႉ ႁဝ်းတေယိပ်းၵွင်ႈၵၢင်ႇၼႆ တိုၵ်းၵၼ်ၼႆႉ မၼ်းတေဢမ်ႇၵႂႃႇသူႇၸူးလႆႈ မိူၼ်ဝႃႈ peace ၼၼ်ႉသေပွၵ်ႈၼၼ်ႉၼႃႇ လွင်ႈၵတ်းယဵၼ်သေပွၵ်ႈၼၼ်ႉၼႃႇ မိူဝ်ႈလႂ်ၵေႃႈ ႁဝ်းဢမ်ႇယုမ်ႇယမ်သေပွၵ်ႈၼၼ်ႉၼႃႇၼေႃႈ။ ၸဵမ်မိူဝ်ႈလႂ်ၵေႃႈယဝ်ႉ ၶိုၼ်းမႃးလဵပ်ႈႁဵၼ်းဢၼ်ၼႆႉ ၶိုၼ်းၶႅၼ်းတိူဝ်း ၸႅင်ႈလႅင်းမႃးဝႃႈ တႃႇတေဝၢၼ်ႈမိူင်းၼိုင်ႈဢၼ်တေၵတ်းယဵၼ် တေၶိုၼ်ႈယႂ်ႇၼႆႉ တေမႃးတိုၵ်းၵၼ်ယူႇ မၼ်းတေဢမ်ႇလႆႈသေပွၵ်ႈၼၼ်ႉၼႃႇၼေႃႈ လွင်ႈၵတ်းယဵၼ်ၼႆႉ။ ယွၼ်ႉပိူဝ်ႈၼၼ် ၵႃႈလႆႈၸႂ်ယၢဝ်း ၵႃႈလႆႈၶိုၼ်းၽိုၵ်းၶိုၼ်းလုၵ်ႈႁဵၼ်းႁဝ်း လုၵ်ႈဢွၼ်ႇႁဝ်းၼၼ်ႉၼႃႇ လုၵ်ႈလၢင်းႁဝ်း ႁႂ်ႈႁဵၼ်းႁူႉပိၺ်ႇၺႃႇ တႃႇတေမေႃၵႅတ်ႇၶႄတူဝ်ၸဝ်ႈၵဝ်ႇ ႁႂ်ႈလႆႈလွတ်ႈၽေး ပႆႇယဝ်ႉၵေႃႈ ယူႇလီၵိၼ်ဝၢၼ် ႁႂ်ႈယႂ်ႇသုင်ၸုင်ႁၢင်ႈမႃး ၸွမ်းၼင်ႇ မိူၼ်တင်းလႆႈမႃးငၢႆႈငၢႆႈသေၵေႃႈ တေႃႈလဵဝ်တေလႆႈသႂ်ႇႁႅင်းၼၼ်ႉၼႃႇ တေလႆႈလူင်းတိုၼ်းလၢင်းၼၼ်ႉၼႃႇ ဢူႈမႄႈၼႆႉ ငိုၼ်းဢၼ်ႁဝ်းတေလႆႈၸႅၵ်ႇၽႄတႃႇလုၵ်ႈႁဝ်း တေႁုၼ်မုၼ်းဢွၵ်ႇဢေႃႁႃႉၼေႃႈ တေမီးလွင်ႈၸၢင်ႈၶၢမ်ႇတူဝ်ၶဝ်ႁႃႉ ၸိူဝ်းၼႆႉ တေလႆႈႁဵၼ်းႁူႉၼေႃႈ ပိၺ်ႇၺႃႇႁႃႉ ၸိူဝ်းၼႆႉၼႆႉလႄႈ တေလႆႈၸႅၵ်ႇဢွၵ်ႇမႃးၼၼ်ႉၼႃႇၼေႃႈ ၼႂ်းငိုၼ်းတွင်းဢၼ်ႁဝ်း တေၸႂ်ႉၸၢႆႇၼႆၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ် မၼ်းတေဢမ်ႇပႆႇပဵၼ်သေတႃႉၵေႃႈ community based organization ၼႆႉ education ၼႆႉ ႁဝ်းၵႂႃႇလႆႈၵႂႃႇလၢႆ ဢၼ်ၼႆႉၵူၺ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ တေၵႂႃႇႁူင်းႁဵၼ်းတီႈလႂ်လႃႇ တေႃႈလဵဝ် ယွၼ်ႉပိူဝ်ႈဝႃႈ မၼ်းလွတ်ႈၽေး ယွၼ်ႉပိူၼ်ႈတိုၵ်းၵၼ်တေႃးၵၼ်ဝႆႉလႄႈၼႆႉ လုၵ်ႈဢွၼ်ႇၼႆႉသမ်ႉ မၼ်းၵိုတ်းဝႆႉၼၼ်ႉၼႃႇၼေႃႈ တႃႇတေႁဵၼ်းၼႆႉ မၼ်းၸၢင်ႈၵိုတ်းဝႆႉ ယွၼ်ႉပိူဝ်ႈၼၼ်လႄႈ ဢူႈမႄႈ ပေႃးဝႃႈၸၢင်ႈသွၼ်လုၵ်ႈႁဝ်းၵေႃႈ ပၼ်ႁႅင်းၼၼ်ႉၼႃႇ သွၼ်လုၵ်ႈႁဝ်းၼၼ်ႉၼႃႇ ႁႂ်ႈမေႃလူမေႃဢၢၼ်ႇဝႆႉ ပႆႇဢဝ်ၵေႃႈ မိူဝ်ႈၵႆႈဝႃႈၼၼ်ႉ safety တွၼ်ႈတႃႇလုၵ်ႈႁဝ်းၼၼ်ႉၼႃႇၼေႃႈ protection ၵူႈမဵဝ်းမဵဝ်းၼႆႉ ၵႃႈလႆႈသွၼ်ဝႆႉၼၼ်ႉၼႃႇၼေႃႈ။ ပေႃးထႅင်ႈ generation ၼိုင်ႈဢၼ်မႃးၼႆႉ ၶဝ်တေမႃးၶိုၼ်းဢုပ်ႇၵၼ်ဝႃႈ ၶဝ်တေႁဵတ်းၵႄႈလိတ်ႈလွင်ႈၶွင်ၶမ် ၵၢၼ်မိူင်းႁဝ်းၼၼ်ႉၼႃႇၼေႃႈ ႁဝ်းတေလႆႈႁဵတ်း ၶိုၼ်းမႄးၵႄႈလိတ်ႈလွင်ႈၶွင်ၶမ်ၸိူဝ်းၼႆႉ လွင်ႈတြႃးၽဵင်ႇပဵင်းၼႆႉ ႁဝ်းတေႁဵတ်း တၢဝ်းဢဝ်ၸိူင်ႉႁိုဝ်ၼၼ်ႉၼႃႇၼေႃႈ ၸိူင်ႉႁိုဝ်လၢႆးႁိုဝ်ၵေႃႈယဝ်ႉ တေလႆႈၶတ်းၸႂ်ႁဵၼ်းႁူႉပိင်ႇၺႃႇၼၼ်ႉၼႃႇၼေႃႈ ပိင်ႇၺႃႇဢၼ်တေႁဵတ်းဢဝ်တူဝ်ႁဝ်းယူႇလွတ်ႈလႆႈ ၼႂ်းၵႄႈ conflict ၸိူဝ်းၼႆႉ ၼႂ်းၵႄႈတူင်ႇဝူင်းပၼ်တူင်ႇ ဢၼ်သုၵ်ႉသၵ်ႉယူႇၸိူဝ်းၼႆႉၼၼ်ႉၼႃႇၼေႃႈ။ ၵၢၼ်ႁဵၼ်းၼႆႉၵေႃႈ မၼ်းၵေႃႈမီးလၢႆးယူႇၼၼ်ႉၼႃႇ မိူၼ်ၸိူင်ႉဝႃႈ ဢၼ်ပိူၼ်ႈၵေႃႈပၼ်ယူႇၵေႃႈ ပၼ်သူးၵၢၼ်ႁဵၼ်းၵေႃႈပၼ်ယူႇ လၢႆးပိူၼ်ႈပၼ်ၵေႃႈ မၼ်းတေလႅၵ်ႈလၢႆႈမႃး ပေႃးဝႃႈ ၶၢဝ်းမိူဝ်းၼႃႈမႃး လုၵ်ႈဢွၼ်ႇ generation ဢၼ်ၼႆႉ ၶဝ်ဢမ်ႇလႆႈၶိုၼ်ႈႁဵၼ်းၼႆ မိူၼ်ၸိူင်ႉဝႃႈ ဢၼ်ပဵၼ် accredited education ၼႆႉ ၶဝ်ဢမ်ႇလႆႈမႃးသေတႃႉၵေႃႈ မိူၼ်ၸိူင်ႉ community based organization ၶဝ်လႆႈမႃး knowledge ၸိူဝ်းၼႆႉ ၵၢၼ်ႁဵၼ်းႁူႉၸိူဝ်းၼႆႉ ပေႃးဝႃႈၶဝ်ၵေႃႈပဵင်းပေႃးႁူႉလႆႈ ဢၼ်ပိင်ႇၺႃႇၸိူဝ်းၼႆႉယူႇၵေႃႈ ၸိူဝ်းပိူၼ်ႈပၼ်သူးၵၢၼ်ႁဵၼ်းၵေႃႈ ၵႃႈလႆႈပၼ်ၼၼ်ႉၼႃႇၼေႃႈ ၶဝ်ဢမ်ႇလႆႈဢွင်ႇၸၼ်ႉ 10 ဢမ်ႇလႆႈဝႂ်ၸၼ်ႉ 10 မႃးသေတႃႉၵေႃႈ ၵၢပ်ႈပၢၼ်ၼႆႉၵေႃႈ မၼ်းတေလႅၵ်ႈလၢႆႈၸွမ်းၵႂႃႇယူႇတိၵ်းတိၵ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ ယႃႇပေၵိုတ်းၵူၺ်းၼၼ်ႉၼႃႇ မီးတီႈလႂ် ၶၢဝ်းယၢမ်းၸိူင်ႉႁိုဝ် ငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉၼၼ်ႉၼႃႇၼေႃႈ ပိဝ်ဝူၼ်ႉဝႃႈၼၼ်ႉၼႃႇၼေႃႈ ၸိူင်ႉႁိုဝ်ၵေႃႈ ႁဝ်းၵႃႈလႆႈၵိၼ်းၵိၼ်းငႅၼ်းငႅၼ်းၼႆၵေႃႈ တေလႆႈႁဵၼ်းႁူႉပိင်ႇၺႃႇ ပိင်ႇၺႃႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေလႆႈမေႃလူလိၵ်ႈၽတ်းလိၵ်ႈၵူၺ်း ဢမ်ႇၸႂ်ႈ တၢင်းႁူႉဢၼ်တေႁဵတ်းၵႅတ်ႇၶႄတူဝ်ႁဝ်း ႁႂ်ႈပဵၼ်ၵူၼ်းၶိုၼ်ႈယႂ်ႇလွတ်ႈလႅဝ်းမႃးမိူဝ်းၼႃႈၼၼ်ႉ ဢူႈမႄႈပႆႇယဝ်ႉၵေႃႈ တူင်ႇဝူင်းၼႆႉ တေလႆႈၽွမ်ႉၵၼ်ၼႆ ပၼ် ၸွႆႈၵၼ်ၼၼ်ႉၼႃႇၼေႃႈ ပိဝ်ဝူၼ်ႉဝႃႈ။ ငဝ်းလၢႆးယၢမ်းလဵဝ်ၼႆႉ ၵူႈၵေႃႉၵူႈမူႇႁေႃႁိူၼ်းၼေႃႈ ၵေႃႈတူၵ်းၵိၼ်းမိူၼ်ၵၼ်ၵူႈၵေႃႉ ဢမ်ႇဝႃႈတေႃႇၼင်ႇၵူၺ်း ၶႃႈၶဝ်ၸိူဝ်းၼႆႉၵေႃႈ မၼ်းၵေႃႈပဵၼ်ၼႂ်းငဝ်းလၢႆးၵပ်းၵိၼ်းၵၼ်ၼေႃႈ ၼႂ်းမူႇႁေႃႁိူၼ်းႁဝ်းၵေႃႈ ၵပ်းၵိၼ်းမိူၼ်ၵၼ် ၵွပ်ႈၼၼ်ႁေၵေႃႈ ဢၼ်မီးလုၵ်ႈလုၵ်ႈလၢၼ်လၢၼ်ၸိူဝ်းၼႆႉၵေႃႈ ၵပ်းၵိၼ်း ၶႃႈၵေႃႈမီးလၢၼ်မိူၼ်ၵၼ် ၵေႃႈတိုၵ်ႉလႆႈ ဢဝ်ဝႃႈ တေၵႂႃႇဝႆႉၸွမ်းတီႈလႂ် တေလႆႈဢဝ်ပွႆႇၸွမ်းတီႈလႂ်လီ ယဝ်ႉၵေႃႈ ႁႂ်ႈမီးလွင်ႈႁူမ်ႇလူမ်ႈႁေ ႁဵၼ်းၵေႃႈ သမ်ႉႁႂ်ႈလႆႈႁဵၼ်းပႃးႁေ ၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၽႂ်ၵေႃႈယဝ်ႉ ၸိူဝ်းပဵၼ်ၽူႈထွမ်ႇႁဝ်းၶဝ်တင်းသဵင်ႈ ဢၼ်မီးတီႈႁိူၼ်းၸိူဝ်းၼႆႉၼႆႉ ၵေႃႈ ငဝ်းလၢႆးႁဝ်းတေႃႈလဵဝ်ၼႆႉ မၼ်းပဵၼ်ငဝ်းလၢႆးၵပ်းၵိၼ်း မၼ်းပဵၼ်ၸၼ်ႉဝၢၼ်ႈၸၼ်ႉမိူင်း ၵွပ်ႈၼၼ် မၼ်းတုမ်ႉတိူဝ်ႉမူႇႁေႃႁိူၼ်းၵူႈၵေႃႉ။ ပေႃးၼၼ် ဢၼ်လီသေပိူၼ်ႈသုတ်းၼႆႉ ႁဝ်းလူဝ်ႇႁႃလၢႆးတၢင်းႁင်းၵူၺ်း။ ပိူင်လူင်မၼ်းတႄႉၵေႃႈ သင်ၸိူဝ်ႉဝႃႈ ႁဝ်းၶႂ်ႈႁႂ်ႈလုၵ်ႈလၢၼ်ႁဝ်း ၵႂႃႇလႆႈတၢင်းၵႆၼၼ်ႉၼႃႇၼေႃႈ ႁုၼ်ႈမုၼ်းၼႆၸိုင်ၼႆႉ ႁဝ်း ၼႂ်းတူင်ႇဝူင်းႁဝ်းၼႆႉၼႆၵေႃႈ ႁဝ်းၵေႃႈလူဝ်ႇလႆႈပၼ်ႁႅင်းတႃႇတေႁဵၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢသၢၵ်ႈ 13 14 ယဝ်ႉႁေၵေႃႈ ဢဝ်ဢွၵ်ႇၵႂႃႇႁဵတ်းၵၢၼ်ၼၼ်ႉၼႃႇၼေႃႈ။ ၸႂ်ႈ မိူဝ်ႈပူၼ်ႉမႃးၼႆႉ မၼ်းပဵၼ်ၶူဝ်ႇဝိတ်ႉ ႁႂ်ႈလႆႈလိုဝ်ႈၵႂႃႇ 3 ပီ။ ၵမ်းၼႆႉ generation gap ပိူၼ်ႈႁွင်ႉဝႃႈ မၼ်း gap မၼ်းၶၢတ်ႇၵႂႃႇ ၵူၼ်းၸိူဝ်းဢၼ်လႆႈလိုဝ်ႈၼႂ်းၶူဝ်ႇဝိတ်ႉ 3 ပီႁေ ၵမ်းၼႆႉ မိူဝ်ႈသိမ်းဢႃႇၼႃႇၼႆႉၵေႃႈ မႃးမၢင်ၼႂ်းတူင်ႇတီႈမိူင်းတႆးၸိူဝ်းၼႆႉၼႆႉ မၼ်းၵေႃႈ ထုၵ်ႇပိၵ်ႉၸွမ်းၵႂႃႇၸိူဝ်းၼႆႉ မၼ်းၵေႃႈမီးၼၼ်ႉၼႃႇၼေႃႈ။ ႁဵတ်းၼႆႁေ ၵမ်းၼႆႉ ၼႂ်းၶၢဝ်းတၢင်း 3 4 5 ပီၼႆႉ ဢမ်ႇလႆႈႁဵၼ်းႁေ ၵူၼ်းၸိူဝ်းၼၼ်ႉၵေႃႈ ယႂ်ႇမႃး ၶဝ်ၵေႃႈဢွၵ်ႇႁဵတ်းၵၢၼ်ပႅတ်ႈ။ ၵွပ်ႈပိူဝ်ႈၼႆႁေ ၵမ်းၼႆႉ မၼ်းၸူး ၵူၼ်းဢၼ်မေႃ ၵူၼ်းမီးတၢင်းႁူႉပၢႆးပိင်ႇၺႃႇၼႆႉ မၼ်းၶၢတ်ႇပႅတ်ႈတွၼ်ႈၼႃႇ မိူဝ်ႈၽွင်းပဵၼ်ဢၼ်ၼႆႉၵႂႃႇၼႃႇ။ ၵမ်းၼႆႉ မၼ်းၶၢတ်ႇပႅတ်ႈၵႂႃႇ 4 5 ပီၸိူဝ်းၼၼ်ႉၼႆႉ။ ၵမ်းၼႆႉ ပေႃးၼၼ်ၼႆ ၵွပ်ႈပိူဝ်ႈၼၼ် ႁဝ်းဝႃႈယၢမ်းလဵဝ်ၼႆႉ ၸိူဝ်းဢၼ်မီးလုၵ်ႈမီးလၢင်းၼႆႉ ႁဝ်းၵေႃႈ ၼႂ်းတူင်ႇဝူင်းႁဝ်းၼၼ်ႉ ႁဝ်းၵေႃႈၶတ်းၸႂ်ပွႆႇႁႂ်ႈႁဵၼ်း။ လိူဝ်သေၼၼ်ႉယဝ်ႉၼႆ ၵမ်းၼႆႉ မိူၼ်ပီႈႁဝ်းဝႃႈၼၼ်ႉၼႃႇၼေႃႈ ပေႃးဝႃႈႁဝ်းၶႂ်ႈ ႁဝ်းၵေႃႈလူဝ်ႇႁႂ်ႈမၼ်းပဵၼ်ၵူၼ်းလီ။ ပိင်ႇၺႃႇၼႆႉ မၼ်းဢမ်ႇၸႂ်ႈၵူၺ်းဝႃႈ လူဝ်ႇမေႃတွင်းလိၵ်ႈမဵဝ်းလဵဝ်ၼၼ်ႉၼႃႇ ၵေႃႈႁႂ်ႈပဵၼ်ၵူၼ်းလီၽွင်ႈ။ လိူဝ်သေၼၼ်ႉယဝ်ႉၼႆ ၵမ်းၼႆႉ ႁဝ်းၵေႃႈဝၢင်းၽႅၼ်ပၼ် ပၢႆးပိင်ႇၺႃႇတၢၼ်ႇလုၵ်ႈႁဝ်းၽွင်ႈ မိူဝ်းၼႃႈမႃးၶၢဝ်းၵႆၼၼ်ႉၼႃႇၼေႃႈ။ လႅပ်ႈႁၢင်ႈႁဝ်းတေဢဝ်ၶဝ်ၶိုၼ်ႈႁဵၼ်း တီႈၼႂ်းမိူင်းၵူၺ်းႁႃႉ ၼၼ်ႉၵေႃႈ ႁဝ်းတေဢဝ်ၶဝ်ၶိုၼ်ႈ ႁႂ်ႈပဵၼ်တၢင်ႇမိူင်း ႁႂ်ႈပဵၼ်ပၢႆးပိင်ႇၺႃႇၸၼ်ႉသုင်ၵႂႃႇထႅင်ႈၼႆၵေႃႈ ႁဝ်းၵေႃႈၸၢင်ႈတေဝၢင်းၽႅၼ်ပၼ် ႁႂ်ႈၶဝ်ႁဵၼ်းလိၵ်ႈဢင်းၵိတ်ႉၵႂႃႇ ပုင်ႇမၢၼ်ႇ ပုင်ႇမၢၼ်ႇလူၺ်ႈ ဢမ်ႇၸႂ်ႈပဵၼ်ၵၢၼ်တဵၵ်းတဵင်ၸိူင်ႉၼၼ်ၼႆၼႃႇ။ ပေႃးၼၼ်ၼႆ ၵမ်းၼႆႉ ဝၼ်းၼိုင်ႈမႃး ႁဝ်း ပေႃးႁဝ်းလႆႈႁဵၼ်းဢဝ်ၼႆၵေႃႈ ႁဝ်းၸၢင်ႈတေတၢင်ႇ သူးၵၢၼ်ႁဵၼ်းၼႆႉ မၼ်းမီးၼမ်ၼႃႇ။ ၼႆၵေႃႈ ပေႃးဝႃႈႁႅင်းပွင်ငိုၼ်းႁဝ်းဢမ်ႇပေႉလႆႈၵေႃႈ ပေႃးလုၵ်ႈႁဝ်းၼၼ်ႉၼႆ ၼမ်ႉၵတ်ႉမၼ်းထိုင်ၼႆ ႁဝ်းၸၢင်ႈတေတိုတ်ႉတၢဝ်းသူးၵၢၼ်ႁဵၼ်းၸိူဝ်းၼႆႉႁေၵေႃႈ ဝၼ်းၼိုင်ႈႁဝ်းၸၢင်ႈတေၵႂႃႇႁဵၼ်းလႆႈယူႇ ၼၼ်ႉၼႃႇၼေႃႈ။ ႁဝ်းလူဝ်ႇႁၼ်ၸိူင်ႉၼႆႁေ ဝႃႈပိူဝ်ႈၼၼ်ၵေႃႈ ယႃႇပေႁႂ်ႈလုၵ်ႈလၢင်းႁဝ်းၼၼ်ႉလႆႈၶၢတ်ႇပၢႆးပိင်ႇၺႃႇ ယဝ်ႉၵေႃႈ ယႃႇပေႁႂ်ႈပဵၼ်လွင်ႈတဵၵ်းတဵင် ႁဝ်းၵေႃႈလူဝ်ႇ ၵူၼ်းလူင်ဢၼ်ၸတ်းပၼ် ဝၢင်းၽႅၼ်ပၼ်ၼၼ်ႉၼႆၵေႃႈ ႁဝ်းလူဝ်ႇတူၺ်းမႅင်ႇပၼ်ၶၢဝ်းယၢမ်း ႁႂ်ႈၶဝ်လီလီၽွင်ႈၼၼ်ႉၼႃႇၼေႃႈ။ ၶႃႈတႄႉၵေႃႈ ၶႂ်ႈၽၢၵ်ႇၼင်ႇၼႆၶႃႈ။ ယိၼ်းၸူမ်းထိုင်ပီႈၶဝ်ၶႃႈၼေႃႈ။ မိူဝ်ႈၼႆႉၵေႃႈ ၼႂ်းတွၼ်ႈႁူဝ်ၶေႃႈ သူးၵၢၼ်ႁဵၼ်း ယဝ်ႉၵေႃႈ ပၢႆးပိင်ႇၺႃႇ ၸိူဝ်းၼႆႉ ႁဝ်းၶႃႈ ဢုပ်ႇၵုမ်ၵၼ်မႃးၵေႃႈ တင်းႁိုင်ၼၼ်ႉၶႃႈၼေႃႈ။ ယိၼ်းၸူမ်းၶႃႈၼႃႈ ၵူႈၵေႃႉ။ ယိၼ်းၸူမ်းၶႃႈ ဝၼ်းၼႆႉၵေႃႈ မႂ်ႇသုင်ၶႃႈ။ သုင်ၶႃႈ။